ၽေးသိုၵ်းၽေးသိူဝ်ၵေႃႈပႃး ၽေးသၽႃႇဝၵေႃႈပႃး သူၼ်ႁႆႈၼႃး ပီႈၼွင်ႉၵူၼ်းမိူင်းႁဝ်းၶႃႈၵေႃႈ လႆႈလူႉၵွႆၼမ်ၼႃႇၼႆၶႃႈၼေႃႈ။ မိူင်းတႆးႁဝ်းၶႃႈၼႆႉ ႁဵတ်းသင်လႄႈ မၼ်းဢမ်ႇၵတ်းယဵၼ်လႆႈၶႃႈလႃႇ ဢမ်ႇလွတ်ႈလႅဝ်းၵွၼ်းၶေႃလႆႈၶႃႈလႃႇ ပေႃးၼႆၸိုင်ၼႆ ႁဝ်းၶႃႈမႃးတူၺ်း တပ်ႉသိုၵ်းၸိုင်ႈတႆးႁဝ်းၶႃႈ သွင်ၸုမ်းၵေႃႈ ဢမ်ႇႁူမ်ႈပဵၼ်ၸုမ်းလဵဝ်ၵၼ်လႆႈၶႃႈၼေႃႈ။ ဢမ်ႇႁူမ်ႈႁွမ်းပဵၼ်ၸုမ်းလဵဝ်ၵၼ်လႆႈလႄႈ ဢမ်ႇဢဝ်မိူင်းတႆးႁဝ်းၶႃႈ ပူတ်းပွႆႇလႆႈၶႃႈၼေႃႈ။ တပ်ႉသိုၵ်း မိူၼ်ၸိူင်ႉၼင်ႇ ပီႈၼွင်ႉၸၢဝ်းၶိူဝ်းၶဝ် ၸၢဝ်းၶိူဝ်းပီႈၼွင်ႉဝႃႉ ပီႈၼွင်ႉတဢၢင်းၶႃႈၼေႃႈ ပီႈၼွင်ႉပဢူဝ်း ပီႈၼွင်ႉၵူဝ်းၵၢင်ႉ ၶဝ်တႄႉၵေႃႈ ပိူၼ်ႈၵေႃႈ ၶတ်းၸႂ်ဝၼ်းဝၼ်းၶိုၼ်းၶိုၼ်း ပိူၼ်ႈပႆႇမီးမိူင်း ပိူၼ်ႈၵေႃႈၶတ်းၸႂ်ႁႂ်ႈမီးမိူင်းၶႃႈၼေႃႈ။ ၼႃႈတီႈပိုၼ်ႉတီႈပိူၼ်ႈၼၼ်ႉ ပိူၼ်ႈၶႂၢၵ်ႈၵႂႃႇလႆႈယႂ်ႇၵႂၢင်ႈယဝ်ႉၼႆ ၼင်ႇႁိုဝ် မိူင်းမၢၼ်ႈပေႃးတေမၵ်းမၼ်ႈပၼ် ဢၼ်ၼႆႉဝႃႉပီႇၼႄႇ ဢၼ်ၼႆႉပလွင်ပီႇၼႄႇ ဢၼ်ၼႆႉၵူဝ်းၵၢင်ႉပီႇၼႄႇ ပဢူဝ်းပီႇၼႄႇၼႆ ပိူၼ်ႈၵေႃႈၶတ်းၸႂ် သႂ်ႇႁႅင်းတႄႉတႄႉဝႃႈဝႃႈၶႃႈၼေႃႈ။ ၵဵပ်းႁွမ်တွမ်သူႉ ဢဵၼ်ႁႅင်းသိုၵ်းၶႃႈၼေႃႈ ဢဵၼ်ႁႅင်းၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၶႃႈၼေႃႈ ဢဵၼ်ႁႅင်းၶဝ်ႈၼမ်ႉတၢင်းၵိၼ် ဢဵၼ်ႁႅင်းငိုၼ်းတွင်း ၸႂ်ႉၸၢႆႇၶႃႈၼေႃႈ ပိူၼ်ႈၵေႃႈၶတ်းၸႂ်ၵၼ်။ ၵူၺ်းၵႃႈ တႆးႁဝ်းၶႃႈၼႆႉ သမ်ႉမီးမိူင်းၶႃႈၼေႃႈ သမ်ႉမီးမိူင်း ၶတ်းၸႂ်တႄႉ ၶတ်းၸႂ်ယူႇၶႃႈၼေႃႈ။ ၶတ်းၸႂ်ၼႆႉ မၼ်းဢမ်ႇထိုင်တီႈထိုင်လႅၼ်မၼ်းလႆႈၼႆၶႃႈၼေႃႈ။ ပေႃးၸုမ်းၼိုင်ႈႁႃတေႁဵတ်းလီ ၸုမ်းၼိုင်ႈသမ်ႉသီႁၢႆႉ၊ ပေႃးၸုမ်းၼိုင်ႈတေယၢင်ႈၵႂႃႇတၢင်းၼႃႈ ထႅင်ႈၸုမ်းၼိုင်ႈသမ်ႉၶတ်းၶႃၵၼ်လူမ်ႉ ႁဵတ်းၼႆၶႃႈၼေႃႈ။ ၸုမ်းသိုၵ်းတႆးႁဝ်းၶႃႈ သွင်ၸုမ်းၼႆႉ မၼ်းပဵၼ်ဝႆႉၸိူင်ႉၼႆၶႃႈၼေႃႈ၊ ပဵၼ်ဝႆႉၸိူင်ႉၼႆ။ မိူၼ်ၸိူင်ႉၼင်ႇ လွႆတႆးလႅင်းၶႃႈၼေႃႈ၊ ၶတ်းၸႂ် ၽဵဝ်ႈမူၺ်ႉ ယႃႈမဝ်းၵမ်ၶႃႈၼေႃႈ။ တၢင်ႇၸုမ်းတၢင်ႇၸိူဝ်းသမ်ႉ ႁဵတ်းဢွၵ်ႇယႃႈမဝ်းၵမ်ၼႆ ပေႃႇလသီႇမၼ်းမိူၼ်ၵၼ်ၶႃႈၼႃႇ။ ပေႃးလွႆတႆးလႅင်း ထူဝ်းသိုၵ်းၶိုၼ်ႈမိူဝ်းၵႂႃႇတၢင်းပွတ်းႁွင်ႇၶႃႈၼေႃႈ၊ သမ်ႉဝႃႈပူၼ်ႉပႅၼ်ၼႃႈတီႈၼႆ ႁွင်ႉၸုမ်းမႁႃႇမိတ်ႉ တပ်ႉပွင်းၸု တိုပ်ႉလူၺ်း လမ်းလူၺ်းၶႃႈၼေႃႈ။ ႁဵတ်းႁႂ်ႈဢဵၼ်ႁႅင်းတႆးႁဝ်းၶႃႈဢွၼ်ႇ၊ ႁဵတ်းႁႂ်ႈဢဵၼ်ႁႅင်းတႆးႁဝ်းၶႃႈယုပ်ႈၶႃႈၼေႃႈ။ ၵေႃႉလႂ်ႁဵတ်းၵၢၼ်ဝၢၼ်ႈၵၢၼ်မိူင်း၊ ၵေႃႉလႂ်ႁဵတ်းၵၢၼ်ပၢႆးမၢၵ်ႈမီး၊ တပ်ႉသိုၵ်းဢၼ်လႂ်ႁဵတ်းၵၢၼ်ၸိူဝ်ႉၸၢတ်ႈ၊ တပ်ႉသိုၵ်းဢၼ်လႂ်ႁဵတ်းၵၢၼ်ပၢႆးမၢၵ်ႈမီးၼႆ ႁဝ်းၶႃႈၵေႃႈ တေႁၼ်ယူႇတႂ်ႈတႃၵၼ်ၶႃႈၼေႃႈ။ ႁၼ်ယူႇတႂ်ႈတႃၵၼ် ႁင်းၽႂ်မၼ်း။ တပ်ႉသိုၵ်းၸုမ်းလႂ် ၵႂႃႇႁွင်ႉပိူၼ်ႈမႃးပေႉၵိၼ် ၸိူဝ်ႉၶိူဝ်းတႆးႁဝ်းၶႃႈ ႁဝ်းၶႃႈၵေႃႈ ႁၼ်ယူႇတႂ်ႈတႃၶႃႈၼေႃႈ။ ႁမ်ႉဝႅၵ်ႇၶႃၸိူဝ်ႉၸၢတ်ႈ ႁေဝႃႈ ႁဝ်းၼႆႉႁဵတ်းၵၢၼ်ၸိူဝ်ႉၸၢတ်ႈဢေႃႈ၊ ႁဵတ်းၵၢၼ်ၸိူဝ်ႉၸၢတ်ႈဢေႃႈ ၼႆၶႃႈၼေႃႈ။ ၵမ်ႈၽွင်ႈဝႃႈ လွႆတႆးလႅင်းၼႆႉ မၼ်းၽၢၼ်ၼႃႇ၊ မၼ်းမၢၵ်ႈမီးလီပဵၼ်၊ မၼ်းၶိုၼ်ႈယႂ်ႇမႂ်ႇသုင် ၼႆၼေႃႈ။ လွႆတႆးလႅင်းၼႆႉ ႁွင်ႉဝႃႈ မၼ်းဢမ်ႇႁဵတ်းယႃႈမဝ်းၵမ်ၶႃႈၼႃႇ။ မၼ်းဢမ်ႇႁဵတ်းယႃႈမဝ်းၵမ်၊ မၼ်းဢမ်ႇလဵင်ႉဝႆႉၵႅင်ႉၶေႃးသႅၼ်ႇတိူဝ်ႇၶႃႈၼေႃႈ။ လၢႆးလႂ်မၼ်းၵေႃႈ မီးတီႈၵဵပ်းၶွၼ်ႇၶႃႈၼေႃႈ၊ ၵဵပ်းၶွၼ်ႇပေႃႈမႄႈၵူၼ်းဝၢၼ်ႈၵူၼ်းမိူင်း ၵႃႈၼၼ်ႉၵူၺ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တပ်ႉပွင်းၸုၶဝ်ၼႆႉ လၢႆးလႂ်ၶဝ်သမ်ႉ မီးလၢႆတၢင်းၵၼ်လႃႈ။ ၼိုင်ႈ ႁဵတ်းယႃႈမႃႉ ယႃႈၽိၼ်ႇ ယႃႈမဝ်းၵမ် ၶၢႆၼိူဝ်ၵမ်ႇၽႃႇ ၶၢႆဢွၵ်ႇၼွၵ်ႈမိူင်းဢမ်ႇလႆႈ ၶၢႆၶိုၼ်းၼႂ်းမိူင်းၶႃႈၼေႃႈ။ ၼႂ်းမိူင်းၼႆႉ ၽႂ်သိုဝ်ႉၵိၼ်ၶႃႈ၊ ၸိူဝ်ႉၶိူဝ်းတႆးႁဝ်းၶႃႈ သိုဝ်ႉၵိၼ် ၸဵမ်ယိင်းၸဵမ်ၸၢႆးၶႃႈၼေႃႈ။ တိတ်းၸပ်းႁိၼ်ႉယႃႈမႃႉ ယႃႈမဝ်းၵမ်မႃးယဝ်ႉၼႆ ၽၼ်းၵၼ်တၢႆ ၶႃႈၵၼ်တၢႆ ပေႃႈႁႅမ်မႄႈ မႄႈႁႅမ်လုၵ်ႈ ႁႂ်ႈၼႆၵႂႃႇလႄႈၶႃႈၼႃႇ။ လုၵ်ႈၵေႃႈၶိုၼ်းႁႅမ်ပေႃႈႁႅမ်မႄႈ ယွၼ်ႉပိူဝ်ႈယႃႈမႃႉယႃႈယွင်ႇ။ ၼႂ်းမိူင်းထႆးၼႆႉၵေႃႈ ၵွပ်ႈပိူဝ်ႈဝႃႈ ယႃႈမႃႉၼႆႉ ၶဝ်ႈမႃးၼမ်ၼႃႇ၊ ၵမ်ႈၽွင်ႈၵိၼ်ယႃႈမႃႉယဝ်ႉ ယွင်ႇယႃႈမႃႉၵႂႃႇ ၽူဝ်ၵေႃႈၶႃႈႁႅမ်မေးတၢႆ လုၵ်ႈၵေႃႈၶႃႈႁႅမ်ပေႃႈႁႅမ်မႄႈတၢႆၼႆ မိူင်းထႆးၼႆႉၵေႃႈ ႁႄႉၵင်ႈတၢၼ်ႇႁိုဝ်ၵေႃႈ တိုၵ်ႉႁႃၶဝ်ႈမႃးတိၵ်းတိၵ်းၶႃႈၼေႃႈ။ ႁႄႉၵင်ႈတၢၼ်ႇလႂ်ၵေႃႈ တိုၵ်ႉၶဝ်ႈမႃးယူႇတိၵ်းတိၵ်းၶႃႈ။ ၵွပ်ႈပိူဝ်ႈဝႃႈ မိူင်းထႆးၼႆႉ ၶဝ်ဢမ်ႇႁဵတ်းတႄႉတႄႉၶႃႈလူး၊ ၵူတ်းမၢႆၶဝ်ဢွၼ်ႇဢွၼ်ႇၶႃႈၼေႃႈ ဢွၼ်ႇဢႄ။ မၼ်းလူဝ်ႇႁဵတ်းၸိူင်ႉၼင်ႇ မိူင်းၶႄႇ မိူင်းၵျႃႇပၢၼ်ႇ မိူင်းသိင်ႇၵႃႇပူဝ်ႇ မလေးသျႃးၶႃႈၼေႃႈ။ မိူင်းၶႄႇ မိူင်းၵျႃႇပၢၼ်ႇ မိူင်းသိင်ႇၵႃႇပူဝ်ႇ မလေးသျႃးၼႆႉ ၼင်ႇႁိုဝ်ၵူၼ်းပိူၼ်ႈ ဝၢၼ်ႈပိူၼ်ႈ မိူင်းပိူၼ်ႈ လွၼ်ႉသႅၼ်းႁုၼ်ႈမႂ်ႇၶဝ် ပေႃးတေဢမ်ႇတိတ်းၸပ်းယႃႈမဝ်းၵမ်ၼႆ ၽႂ်ၵႃႉၶၢႆယႃႈမဝ်းၵမ် ပၼ်တၢမ်ႇတၢႆၶႃႈ ပီႈၼွင်ႉၶဝ်။ ၸုမ်းဢၼ်ယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ႁဵတ်းဢွၵ်ႇယႃႈမဝ်းၵမ်ၼၼ်ႉၼႆ ပေႃးၶၢႆယႃႈမဝ်းၵမ်လႆႈငိုၼ်းမႃးယဝ်ႉ သမ်ႉႁဵတ်းသင်ၶႃႈ ပီႈၼွင်ႉၶဝ်။ သမ်ႉသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈသေလႄႈ တႃႇတေမႃးၵႅတ်ႇၶႄၵၢင်ဝၢၼ်ႈမိူင်းၼႆႉ ဢဝ်ဝၢၼ်ႈမိူင်းၸိူဝ်ႉၸၢတ်ႈၼၼ်ႉ ႁဵတ်းၶေႃႈဢၢင်ႈသေလႄႈ ၶၢႆယႃႈမဝ်းၵမ်။ ၵူၺ်းၵႃႈ ပေႃးမႃးဝူၼ်ႉတူၺ်းလိုၵ်ႉလိုၵ်ႉ သမ်ႉပဵၼ်တွၼ်ႈတႃႇပၢႆးမၢၵ်ႈမီး ၽူႈၼမ်းၶဝ်ၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၶႃႈၼေႃႈ၊ ပိူၼ်ႈဢွၼ်ၵၼ်ယိုဝ်းသိုၵ်းမၢၼ်ႈ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၶႃႈၼေႃႈ။ ႁဝ်းၶႃႈမႃးတူၺ်းၶူဝ်းၶဵဝ် သမ်ႉဢမ်ႇယိုဝ်းမၢၼ်ႈၶႃႈ။ တီႈမိူင်းယႆၼႆႉၼႆႉ ယႃႇဝႃႈတေယိုဝ်းမၢၼ်ႈၶႃႈၼေႃႈ၊ သမ်ႉပႆႇဢဝ်ႁူမ်ႇလူမ်ႈပၼ်မၢၼ်ႈထႅင်ႈၶႃႈၼေႃႈ။ မိူဝ်ႈပူၼ်ႉမႃး လိူၼ်သွင်လိူၼ် ႁဝ်းၶႃႈတေႁၼ် ပီႈၼွင်ႉဝႃႉပၢင်သၢင်းၶဝ် ဢွၼ်ႁူဝ်မႃးၼွၼ်းတၢင်းၶႃႈၼေႃႈ။ ပီႈၼွင်ႉဝႃႉပၢင်သၢင်းၶဝ်ဝႃႈ မႃးဢဝ်ႁူမ်ႇလူမ်ႈဝဵင်းတၢင်ႉယၢၼ်းၼႆၶႃႈၼေႃႈ။ ပိူၼ်ႈၵေႃႈပႃးဢလၢမ်ႇဝႃႉ ဢဵၼ်ႁႅင်းသိုၵ်းမႃး 2000 ၼႆၶႃႈၼေႃႈ။ ဢၼ်ဢွၵ်ႇၼႃႈဢွၵ်ႇတႃၶႃႈၼေႃႈ 2000။ ဢၼ်ဢမ်ႇဢွၵ်ႇၼႃႈဢွၵ်ႇတႃ တေမႃးထႅင်ႈၵႃႈႁိုဝ် ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ ဢၼ်ထူဝ်းမႃးတၢင်းလွၵ်ႉၸွၵ်ႇဢၢင်ႇတေႃႇၼႆႉ တေမႃးထႅင်ႈလၢႆႁဵင် 4-5 ႁဵင်ၵေႃႈ ၸၢင်ႈပဵၼ်ၵႂႃႇလႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈလႆႈယိၼ်းၼႂ်းလၢႆႉသူတ်ႉ ၵူၼ်းၵမ်ႈၽွင်ႈဢွၵ်ႇမႃးဝႃႈ သိုၵ်းႁဝ်းၼႆႉ လုၵ်ႉတၢင်းဢွၵ်ႇၶူင်းမႃး 4-5 ႁဵင်။ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶဝ် ယႃႇပေၶၢႆၶဝ်ႈ၊ ႁဝ်းလူဝ်ႇလဵင်ႉသိုၵ်းႁဝ်းၼႆၶႃႈၼေႃႈ။ ၸိူင်ႉၼႆၵေႃႈ ပဵၼ်ၵႂႃႇလႆႈၶႃႈၼေႃႈ။ ဢၼ်ဢမ်ႇဢွၵ်ႇၼႃႈဢွၵ်ႇတႃၼႆႉ မႃး မႃးပဵၼ် 4-5 ႁဵင်ၶႃႈၼေႃႈ။ ဢၼ်ဢွၵ်ႇၼႃႈဢွၵ်ႇတႃၼႆႉ မႃး 2000၊ ပေႃးမႃးႁူမ်ႈပွင်ၵၼ်ၼႆႉ 7000 ယဝ်ႉၶႃႈၼေႃႈ။ 7000 ယဝ်ႉ။ ယဝ်ႉၵေႃႈ မၢၼ်ႈၶႃႈၼေႃႈ၊ ၵၢၼ်ႉတၢင်းလႃႈသဵဝ်ႈလူင်းမႃး သီႇပေႃႉ ၵျွၵ်ႉမႄးလူင်းမႃး မႃးၶွၼ်ႈဢဵၼ်ၶွၼ်ႈႁႅင်းၵၼ်ဝႆႉတီႈမိူင်းယႆၼႆၶႃႈၼေႃႈ။ ဢႃးလူဝ်း သိုၵ်းတႆးၶူဝ်းၶဵဝ်ႁဝ်းၼႆႉ ၵႄႈၼႃႇႁေ တေသိမ်းမိူင်းယႆၼႆ။ ၵျွင်းဝႃႈ မိူဝ်ႈႁူမ်ႇလူမ်ႈပၼ်မၢၼ်ႈတီႈမိူင်းယႆၶႃႈၼေႃႈ၊ မိူဝ်ႈႁူမ်ႇလူမ်ႈပၼ်မၢၼ်ႈတီႈမိူင်းယႆ။ ၵမ်းၼႆႉ ၽိူဝ်ႇဝႃႈ မၢၼ်ႈၶဝ်ၼႆႉ ဢၢၼ်းတင်ႈတပ်ႉပျူႇႁႃႇတီႈမိူင်းယႆယဝ်ႉၼႆ ၽိူဝ်ႇဝႃႈ မၢၼ်ႈၼႆႉ ၽိူမ်ႉထႅမ်ဢဵၼ်ႁႅင်းသိုၵ်း ၽိူမ်ႉထႅမ် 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 ၶဝ်ႈမႃး ဢဵၼ်ႁႅင်းၶဝ် ၵႅၼ်ႇၶႅင်ၼႅၼ်ႈၼႃယဝ်ႉ။ မၢၼ်ႈၶဝ်ၼႆႉ လႅပ်ႈတေဝႃႈ ပေႉတူဝ်လႆႈယဝ်ႉ။ ၵူဝ်းၵၢင်ႉၶဝ်မႃး တေမႃးတိုၵ်းၶဝ်ၼႆႉ ဢမ်ႇလႅပ်ႈပေႉလႆႈယဝ်ႉၼႆ လၵ်ႉလၵ်ႉလႅတ်ႉသွတ်ႉသႅတ်ႉႁႅဝ်လႄႈ ထွႆဢွၵ်ႇမိူင်းယႆၶႃႈၼႆ ပီႈၼွင်ႉၶဝ်။ သမ်ႉမီးၵူၼ်းဢွၵ်ႇလၢႆႉသူတ်ႉယဝ်ႉ ႁူမ်ႇတူမ်ႈမၼ်း မၢၼ်ႈထႅင်ႈဝႃႈ ဢေႃႈ ႁူမ်ႇတူမ်ႈမၼ်း ၶူဝ်းၶဵဝ်ၶႃႈၼေႃႈ။ ဢၼ်တီႈႁဝ်းထွႆဢွၵ်ႇမိူင်းယႆၼႆႉ ဢမ်ႇၸႂ်ႈလႄႈဝႃႈ ႁဝ်းသုမ်းႁဝ်းၵၢၼ်ႉၼႆလႄႈ ႁဝ်းထွႆဢွၵ်ႇ။ ႁဝ်းလႆႈၸႂ်ႉလွၵ်းလၢႆးၽႅၼ်ၵၢၼ်သိုၵ်း ပရိယႄႇသိုၵ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းတေပိတ်ႉမၢၵ်ႇၵေႃႇလုင်းၼႆႉ တေပိတ်ႉမၢၵ်ႇၵေႃႇလုင်းၼႆႉ တေပိတ်ႉၵႂႃႇႁဵတ်းၼႆၵမ်းလဵဝ်ၼႆႉ မၼ်းပေႃးႁႅင်းၼႆဝႃႈ။ ဢုပမႃႇ ဢုပမေႇယ ၵွင်ႁမ်ႉၶႆႈၸိုဝ်ႈၸႂ်ႈဝႆႉၵေႃႈၼႃႇ တီႈတႅၵ်ႈတီႈၼိူင်းမၼ်း တေလႆႈထွႆဢွၵ်ႇမႃးၶိုၼ်းၼႆ ၵဝ်ႈယၢင်ႈ 10 ယၢင်ႈၼႆ ယူႇႁႃႉ ပေႃးၸမ်ပေႃးၵႆယဝ်ႉ လႅၼ်ႈလႅၼ်ႈလႅၼ်ႈ ဢွၵ်ႇၵႂႃႇပိတ်ႉပိူင်ႈၼႆ မၼ်းၸင်ႇၵွႆႈႁႅင်းလီဢိူဝ်ႈ ၼႆဝႃႈ။ တႅၵ်ႈဝႆႉပၼ် ဢုပမႃႇ ဢုပမေႇယမၼ်းၶႃႈၼႃႇ၊ ႁၢမ်းၶႆႈၸိုဝ်ႈၸိုဝ်ႈဝႆႉၵေႃႈၶႃႈၼႃႇ။ ၵူၺ်းၼႃႇ ဢၢႆငိူဝ်ႈငၢႆႈ ငိူဝ်ႈငၢႆႈၸၢၼ်ႈ ႁူႉပွင်ႇပိုင်ႈလႄႈ ႁၢမ်းတေၵႂႃႇယုမ်ႇ ၸႂ်ႈတႄႉၶႃႈၼႃႇ ၸႂ်ႈတႄႉၶႃႈ ၸႂ်ႈတႄႉၶႃႈ သုတ်းယွတ်ႈ သုတ်းယွတ်ႈ ၵျႃႉၶႅၼ်ႇ ၵျႃႉၶႅၼ်ႇ ၼႆၶႃႈၼေႃႈ။ ၸၢၼ်ႈပွင်ႇပိုင်ႈတၢင်းၵၢၼ်မိူင်းလႄႈ ၺႃးပိူၼ်ႈလႅၼ်သၢႆႉ လႄႈ ယဝ်ႉလႅၼ်ၶႂႃၶႃႈၼေႃႈ။ လႅၼ်သၢႆႉယဝ်ႉလႅၼ်ၶႂႃ။ ပေႃးဝႃႈၶဝ်ဢၢၼ်းႁဵတ်းၵၢၼ်ၸိူဝ်ႉၸၢတ်ႈယူႇတႄႉတႄႉၼႆ တပ်ႉသိုၵ်းၸိုင်ႈတႆးႁဝ်းၶႃႈသွင်ဢၼ်ၼႆႉ ႁႂ်ႈမၼ်းပဵၼ်ဢၼ်လဵဝ်ၵၼ်ၶႃႈလႄႈ။ ၵူၼ်းဢၼ်ၶႂ်ႈႁဵတ်းသိုၵ်းၼႆႉ မၼ်းၼမ်ၼႃႇၶႃႈ။ ၵွပ်ႈပိူဝ်ႈဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ မၢင်ၸုမ်းမၼ်းႁဵတ်းပၢႆးမၢၵ်ႈမီးၵူၺ်း၊ မၼ်းသမ်ႉၵႂႃႇသွၼ်ႉယူႇတႂ်ႈသွၵ်းတိၼ်ပိူၼ်ႈၵူၺ်းၶႃႈၼႃႇၼႃႇ။ ဢဝ်ပိူၼ်ႈၸၼ်သၢႆလင်မၼ်းလႅၼ်ႈၵူၺ်း။ ပေႃးပိူၼ်ႈၸုင်ၵႂႃႇတၢင်းၼႃႈ မၼ်းၵေႃႈၵႂႃႇတၢင်းၼႃႈ၊ ပေႃးပိူၼ်ႈၸုင်မႃးတၢင်းလင် မၼ်းၵေႃႈၶိုၼ်းမႃးတၢင်းလင်၊ ပေႃးပိူၼ်ႈဝႃႈၼွၵ်ႈၼွၵ်ႈ ၼွၵ်ႈသၢႆႉၵေႃႈ မၼ်းၵေႃႈတေလႆႈၵႂႃႇသၢႆႉ၊ ၼွၵ်ႈၶႂႃၵေႃႈ တေလႆႈၵႂႃႇၶႂႃ။ ယဝ်ႉၵေႃႈ မိူဝ်ႈတပ်ႉသိုၵ်းၶူဝ်းလၢႆး RCSS ပႆႇလူင်းမႃးၼၼ်ႉၶႃႈၼႃႇ ၸဝ်ႈသူႉမၼ်းၵေႃႈ ယၢမ်ႈလၢတ်ႈဝႆႉၶႃႈၼေႃႈ၊ ၸဝ်ႈသိုၵ်းၸၢႆးသူႉ ပွတ်းႁွင်ႇၼႆႉ ပေႃးဝႃႈမီးၶူဝ်းလၢႆးယဝ်ႉၼႆ ႁဝ်းယူႇၸွမ်းၵၼ်ၼႆႉ မီးပၼ်ႁႃသင်ၼႆဝႃႈ၊ ႁဝ်းယူႇၸွမ်းၵၼ် ပွတ်းႁွင်ႇၼႆႉ မီးပၼ်ႁႃသင်။ ၵတ်းယဵၼ်ယဝ်ႉ ၸဝ်ႈၶုၼ်သႅင်ဝႃႈ ပွတ်းႁွင်ႇၼႆႉ သင်ၸိူဝ်ႉဝႃႈ ၶူဝ်းလၢႆးထွႆလူင်းမိူဝ်းၼႆႉ 6 လိူၼ်ၼႆႉ ႁဝ်းတေပူၵ်းပွင်ႁႂ်ႈမၼ်းၶိုၼ်ႈယႂ်ႇ မိူၼ်ပၢင်သၢင်း မိူၼ်မိူင်းလႃးဢေႃႈ။ မိူဝ်ႈလဵဝ် ၶူဝ်းလၢႆးထွႆမႃးလႆႈ 2 ပီယဝ်ႉၶႃႈယဝ်ႉၼေႃႈ။ ပဵၼ်ႁိုဝ်ယဝ်ႉၶႃႈ ပွတ်းႁွင်ႇ။ ဝၼ်းမိူဝ်ႈၼႆႉ ၸွင်ႇပၼ်မိူၼ်ပၢင်သၢင်း ၸွင်ႇပၼ်မိူၼ်မိူင်းလႃးၶႃႈၼႄႇ။ ႁဵတ်းၵႂႃႇႁဵတ်းမႃးၼႆႉ ပွတ်းႁွင်ႇၼႆႉၶႃႈၼႃႇ မိူၼ်တင်းယုၵ်ႉဢဝ်မိူင်းတႆးပွတ်းႁွင်ႇၼႆႉ ဢၢပ်ႈပၼ်ပီႈၼွင်ႉၵူဝ်းၵၢင်ႉၶဝ်ၵႂႃႇၶႃႈၼေႃႈ၊ ဢၢပ်ႈပၼ်ပီႈၼွင်ႉလွႆၶဝ်ၵႂႃႇၶႃႈ၊ ဢၢပ်ႈပၼ်ပီႈၼွင်ႉတႃႉၽူင်းၵျေႃႇ TNLA ၶဝ်ၵႂႃႇၶႃႈၼေႃႈ။ သႅၼ်ဝီၶႃႈၼေႃႈ၊ လႃႈသဵဝ်ႈ ၶျိၼ်းသူၺ်ႇႁေႃႇ ပၢင်သၢႆး ၵိဝ်ႇၶူၵ်ႉပၢင်သၢႆးၶႃႈၼေႃႈ၊ ၵုင်းၵႅင်း ၵုင်းၸၢင်ႉ မိူင်းယုၶႃႈၼေႃႈ။ ဢၼ်ၼႆႉ ယုၵ်ႉလူႇပၼ်ပီႈၼွင်ႉၵူဝ်းၵၢင်ႉၶဝ်ၵႂႃႇ မိူၼ်ၸိူင်ႉၼင်ႇ မိူင်းၵႅတ်ႈ လႄႈတင်းႁူဝ်ပၢင်ႇၶႃႈၼေႃႈ။ ၼႆႉၵေႃႈ ယုၵ်ႉလူႇပၼ်ပီႈၼွင်ႉဝႃႉပၢင်သၢင်းၵႂႃႇၶႃႈ တင်းယၢၼ်းႁေၶႃႈၼႃႇ သၢမ်ဝဵင်း။ ပီႈၼွင်ႉဝႃႉပၢင်သၢင်းၶဝ် လႆႈလူၺ်ႈသဵင်မၢၵ်ႇၵွင်ႈ ဢမ်ႇတႅၵ်ႇသေႁူၺ်ႇၶႃႈၼေႃႈ။ ပိူၼ်ႈၵေႃႈလႆႈသိမ်းဝၢၼ်ႈသိမ်းဝဵင်းၵႂႃႇ ပိူၼ်ႈလႆႈဝဵင်းၵႂႃႇယဝ်ႉၶႃႈၼေႃႈ။ ပီႈၼွင်ႉတဢၢင်းပလွင်ၶဝ်ၵေႃႈ မိူင်းၵုတ်ႈ မိူင်းမိတ်ႈၶႃႈၼေႃႈ၊ မိူင်းၵုတ်ႈ မိူင်းမိတ်ႈ။ ယဝ်ႉၵေႃႈ ၵႃႈလႂ်ထႅင်ႈၶႃႈ၊ သီႇပေႃႉ ၵျွၵ်ႉမႄး ၼွင်ၶဵဝ်ၶႃႈၼေႃႈ၊ မိူင်းၵုတ်ႈ မိူင်းမိတ်ႈ သီႇပေႃႉ ၵျွၵ်ႉမႄး ၼွင်ၶဵဝ်။ မိူင်းလူင် ၼမ်ႉတူႈ မိူင်းငေႃႉၶႃႈၼေႃႈ၊ ၼမ်ႉၶမ်း ၼမ်ႉသၼ်ႇ ပဵၼ် 10 ဝဵင်းယဝ်ႉၶႃႈယဝ်ႉၼေႃႈ။ ပိူၼ်ႈလႆႈဝဵင်းၵႂႃႇ ယုၵ်ႉလူႇဢၼ်ပိူၼ်ႈၵႂႃႇၶႃႈၼေႃႈ။ ပီႈၼွင်ႉၶူဝ်းၶဵဝ်ႁဝ်း ဢမ်ႇၸၢင်ႈယဵပ်ႇယၢင်ႈတိၼ်တမ်းၶဝ်မိူဝ်းယဝ်ႉ ဝၼ်းမိူဝ်ႈၼႆႉၶႃႈၼေႃႈ။ ဢမ်ႇၸၢင်ႈယဵပ်ႇယၢင်ႈတိၼ်တမ်းမိူဝ်း မိူင်းတႆးပွတ်းႁွင်ႇ သမ်ႉၶိုၼ်းၵႂႃႇႁွင်ႉဢဝ်ပီႈဢၢႆႈၶဝ် လူင်းပွင်ႇၽႅဝ်ပွတ်းၸၢၼ်းၶႃႈ ပီႈၼွင်ႉႁဝ်းၶဝ်။ တၢင်းပွတ်းႁွင်ႇၼႆႉ ဢၢပ်ႈဝႆႉပၼ်ပိူၼ်ႈႁႄဝႃႈ သမ်ႉၶိုၼ်းၵႂႃႇႁွင်ႉဢဝ်ပီႈဢၢႆႈၶဝ် လူင်းမႃးပွတ်းၸၢၼ်း ထူဝ်းလူင်းမႃးတၢင်းလွၵ်ႉၸွၵ်ႇ ဢၢင်ႇတေႃး ၵုၼ်ပွၼ် သၼ်ၼႅၼ်း ထူဝ်းလူင်းမႃးတၢင်းၵႃလိ ၵုၼ်ႁဵင်ၶႃႈၼေႃႈ။ ႁႂ်ႈမႃးၽိုတ်ႉဢဝ်တီႈယူႇၶူဝ်းလၢႆးထႅင်ႈၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ မႃးၽိုတ်ႉဢဝ်တီႈယူႇၶူဝ်းလၢႆး ၵွပ်ႈပိူဝ်ႈဝႃႈ တီႈယူႇၸဝ်ႈၵဝ်ႇမၼ်းၵႅပ်ႈလူင်းၵႂႃႇ ႁၢမ်ႈၶႂ်ႈလႆႈတီႈယူႇၵႂၢင်ႈမိူၼ်ပိူၼ်ႈဢႃႈ ႁၢမ်ႈၶိုၼ်းမႃးၽိုတ်ႉဢဝ်တီႈယူႇၶူဝ်းလၢႆး။ ၶႃႈဝႃႈ မိူင်းတႆးႁဝ်းၶႃႈၼႆႉ ပေႃးဢၢပ်ႈပၼ်ၶူဝ်းၶဵဝ်လုမ်းလုမ်းၼႆ ၶႃႈဝႃႈ မိူင်းတႆးႁဝ်းၶႃႈၼႆႉ ယွၵ်းယွႆးၶႃႈၼႃႈ။ သင်ၸိူဝ်ႉဝႃႈ ၶူဝ်းလၢႆးႁဝ်းၶႃႈ ၵႂႃႇႁူမ်ႈႁွမ်းၶူဝ်းၶဵဝ်ၼႆ မိူၼ်ၸိူင်ႉၼင်ႇ ဢၢႆႈတႆးဢွၼ်ႇလၢႆႉသူတ်းၼၼ်ႉၶႃႈၼေႃႈ။ ဢၢႆႈတႆးဢွၼ်ႇလၢႆႉသူတ်းမၼ်းဝႃႈႁိုဝ်ၼႆ ၶူဝ်းလၢႆးၼႆႉ ၸုမ်းလႂ်ၵေႃႈ ဢမ်ႇႁၼ်လီၼိူဝ်မၼ်းႁေၸုမ်းၼႆဝႃႈ။ ၸုမ်းသိုၵ်းၸၢဝ်းၶိူဝ်းၼႆႉ ဢမ်ႇႁၼ်လီၼိူဝ်မၼ်းႁေၸုမ်း၊ သမ်ႉႁၼ်လီၶူဝ်းၶဵဝ်ၼႆဝႃႈ။ ဢမ်ႇဝႃႈပီႈၼွင်ႉဝႃႉ ဢမ်ႇဝႃႈၵူဝ်းၵၢင်ႉ ဢမ်ႇဝႃႈပလွင် ဢမ်ႇဝႃႈပဢူဝ်း ႁၼ်လီၶူဝ်းၶဵဝ်၊ ၶႂ်ႈႁႂ်ႈၶူဝ်းၶဵဝ်ၼႆႉ ယိပ်းၵမ်မိူင်းတႆးၵႂႃႇၼႆၶႃႈၼေႃႈ။ ပေႃးဝႃႈၶူဝ်းလၢႆးမႃးႁူမ်ႈႁွမ်းၶူဝ်းၶဵဝ်ၼႆႉ မီးပၼ်ႁႃတင်းၸၢဝ်းၶိူဝ်းၼႆၶႃႈဝႃႈ။ ဢၼ်ၼႆႉၵႂၢမ်းဢၢႆႈတႆးဢွၼ်ႇၶႃႈၼေႃႈ။ ႁဝ်းၶႃႈမႃးဝူၼ်ႉတူၺ်းၼႆႉ သင်ၸိူဝ်ႉဝႃႈ ၶူဝ်းလၢႆးၵႂႃႇႁူမ်ႈႁွမ်းၶူဝ်းၶဵဝ်ၶႃႈၼေႃႈ၊ ၵေႃႈမိူၼ်တင်းလၢၵ်ႈဢဝ်ၶေႃးၶူဝ်းလၢႆးၼႆႉ ၵႂႃႇယူႇပႃႈတႂ်ႈၶေႃး ပႃႈတႂ်ႈသွၵ်ႈတိၼ်ပိူၼ်ႈၼၼ်ႉထႅင်ႈၶႃႈ။ ၸဝ်ႈၵဝ်ႇၼႆႉ ယူႇတႂ်ႈသွၵ်ႈတိၼ်ပိူၼ်ႈယူႇယဝ်ႉ ယႃႇယႃႇၶႃႈၼႃႇ၊ သမ်ႉတေလၢၵ်ႈဢဝ်ၶေႃးၶူဝ်းလၢႆး ၵႂႃႇယူႇတႂ်ႈသွၵ်ႈတိၼ်ပိူၼ်ႈၼႆႉၵမ်းၶႃႈ။ သမ်ႉတေႁဵတ်းႁိုဝ်ၵႂႃႇတေႃႇလွင်းပိူၼ်ႈလႆႈထႅင်ႈၶႃႈၼႃႇ။ ဢဵၼ်ႁႅင်းသိုၵ်းႁဝ်းယႂ်ႇၼႃႇယဝ်ႉၼႆ ႁဝ်းတေတေႃႇလွင်းပိူၼ်ႈၸိူင်ႉႁိုဝ်ၶႃႈ။ ၵွင်ႈၵၢင်ႇလၢၵ်ႈၼၢၵ်ႈႁဝ်းၶႃႈ သိုဝ်ႉၵႃႈလႂ်ၶႃႈ၊ လွၵ်းလၢႆးႁႃငိုၼ်းႁဝ်းၶႃႈ ဢႃးၵူဝ်းတီႈလႂ်။ ၵွင်ႈၵၢင်ႇလၢၵ်ႈၼၢၵ်ႈၵေႃႈ ၶႃႈသမ်ႉၵႂႃႇသိုဝ်ႉတီႈပိူၼ်ႈၵူၺ်း၊ ပေႃးပိူၼ်ႈပိၵ်ႉၶူႈလင်ႁေၵေႃႈ ဢမ်ႇယဝ်ႉယၢဝ်းႁိုဝ်ၶႃႈလႃႇၼၼ်ႉ၊ ဢမ်ႇၸၢင်ႈဢဝ်ၵႃႈလႂ်ထူၺ်ႈၸႂ်ႁဝ်းၶႃႈလူး။ လွၵ်းလၢႆးႁႃငိုၼ်း ပိူၼ်ႈဢဝ်မေႃႈမၼ်းမႃးၶျႃးပၼ်ႁဝ်းၶႃႈၼႃႇ၊ ႁဵတ်းႁႂ်ႈႁုင်ၼႆ ႁဝ်းတေၵေႃႈသိုဝ်ႉၼႆ၊ ပိူၼ်ႈဢဝ်မေႃႈမၼ်းမႃးဢၢပ်ႈပၼ်ႁဝ်းယဝ်ႉၶႃႈၼႃႇ။ ႁဝ်းၵႃႈလႆႈႁဵတ်း ၵႃႈလႆႈႁုင် မၢၵ်ႇမဵတ်ႉၼၼ်ႉ ႁဝ်းလႆႈၶိုၼ်းၶၢႆပၼ်ပိူၼ်ႈ၊ ပိူၼ်ႈသမ်ႉတေၸတ်းသူင်ႇၵႂႃႇၶၢႆမိူင်းထႆး မိူင်းလၢဝ်း မိူင်းမၢၼ်ႈ ၵူႈတီႈတီႈ ၼႂ်းၵမ်ႇၽႃႇ။ ဢၼ်ၼႆႉ ပၢႆးမၢၵ်ႈမီးၶႃႈၼႃႇ။ ၵမ်းၼႆႉ ၵႅင်ႉၶေႃးသႅၼ်ႇတိူဝ်ႇၼႆႉ ယူႇၼႂ်းပိုၼ်ႉတီႈႁဝ်းဢမ်ႇလႆႈယဝ်ႉ၊ ႁဝ်းတေမိူဝ်းၽၢၵ်ႇဝႆႉၼႂ်းပိုၼ်ႉတီႈသူၼႆ ပိူၼ်ႈသမ်ႉဢဝ်မႃးမွပ်ႈဢၢပ်ႈပၼ်ႁဝ်းၶႃႈလူး။ ၵႅင်ႉၶေႃးသႅၼ်ႇတိူဝ်ႇၼႆႉ ပေႃးသူလဵင်ႉလူလုမ်းလႃးလႆႈၵေႃႈ ပဵၼ်လၢႆးလႆႈတွၼ်ႈတႃႇသူပႃးထႅင်ႈ။ ၵႅင်ႉၶေႃးသႅၼ်ႇတိူဝ်ႇမႃးဢၢပ်ႈပၼ်ထႅင်ႈ၊ ဢဝ်မေႃႈမၢၵ်ႇမဵတ်ႉၼႆႉမႃးဢၢပ်ႈပၼ်ထႅင်ႈ တႃႇလၢႆးလႆႈၶႃႈၼႃႇ။ သွင်တၢင်းဢဝ်ၶႃႈၼေႃႈ။ ၼႂ်းပိုၼ်ႉတီႈသူၼႆႉ ပိုတ်ႇထႅင်ႈ ပၢင်တေႃႇပၢင်လွင်း ဝၢၼ်ႈၶႃႇသီႇၼူဝ်ႇ ပိူၼ်ႈၸႂ်ႉပိုတ်ႇထႅင်ႈႁႂ်ႈၼႆ။ ဢေႃႈ သၸေႇၼႆႉ လွၵ်းလၢႆးလႆႈႁဝ်း မၼ်းတေဢဝ်ၸႂ်ၵႃႈလႂ် မၼ်းတေဢဝ်ၵွင်ႈၶိုၼ်းၵႂႃႇသိုဝ်ႉမႃးတီႈပိူၼ်ႈ ႁႂ်ႈယိုဝ်းပိူၼ်ႈၶိုၼ်းၼႆ။ ဢၼ်ၼႆႉ လွၵ်းလၢႆးဢၼ်ၼႆႉၶႃႈၼႃႇ ဝူၼ်ႉတူၺ်းလီလီၶႃႈ ပီႈၼွင်ႉၶဝ်။ ဢၢႆႈတႆးဢွၼ်ႇဝႃႈ ပေႃးဝႃႈ ၶူဝ်းၶဵဝ်ၵႂႃႇႁူမ်ႈႁွမ်းၶူဝ်းလၢႆးၼႆႉ ဢမ်ႇလႆႈ။ ပေႃးဝႃႈ ၶူဝ်းလၢႆးၼႆႉ မီးၽူႈၶဵၼ်ဝႆႉ ႁွပ်ႈၼႃႈႁွပ်ႈလင် ၵူႈမူႇၵူႈၸုမ်း မၼ်းၶဝ်ႈဢွၵ်ႇပိူၼ်ႈလႆႈ။ ၶူဝ်းၶဵဝ်ႁဝ်းၵႂႃႇႁူမ်ႈႁွမ်းၶူဝ်းလၢႆးၼႆႉ ဢမ်ႇလႆႈၼႆဝႃႈ။ ၵူႈမူႇၵူႈၸုမ်းၼႆႉ ပိူၼ်ႈတေဝႅတ်ႉမၢင်ႇပၼ်ႁဝ်းဢေႃႈ။ ၼႆႉပၢႆးဝူၼ်ႉၶွင်ဢၢႆႈတႆးဢွၼ်ႇၶႃႈၼေႃႈ။ ယဝ်ႉၵေႃႈ ပၢႆးဝူၼ်ႉသြႃႇၶွင်ဢၢႆႈတႆးဢွၼ်ႇၼၼ်ႉၵေႃႈၶႃႈ၊ သြႃႇႁဝ်းၵေႃႈ တိူမ်းမၼ်း မၼ်းၼမ်ၵေႃႈ လၢတ်ႈဢွၵ်ႇၼၼ်ႉၶႃႈၼႃႇ။ သြႃႇၵေႃႈ သၢင်ႈမၼ်းဢွၵ်ႇဢေႃႈ မၼ်းၼမ်ၵေႃႈ ပဵၼ်သွင်ပွၵ်ႈႁႂ်ႈလၢတ်ႈဢွၵ်ႇၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၶႃႈၼေႃႈ ၵွပ်ႈသင်လႄႈ ပိူၼ်ႈသမ်ႉႁၼ်လီၶူဝ်းၶဵဝ်လႃႇၼႆ ႁဝ်းၶႃႈတေမႃးဝူၺ်ႇၽၢၼ်ႇတူၺ်းတူဝ်ၼႆႉ ဝိၶေႃႉတူၺ်းတူဝ်ၼႆႉထႅင်ႈၶႃႈ။ ပိူၼ်ႈဝႃႈ ႁဝ်းၶႂ်ႈလႆႈၼႃႈတီႈၵႃႈၼႆႉ ၶူဝ်းၶဵဝ်ၵေႃႈ ဢမ်ႇတၵ်ႉသဵင်သင်ၸွမ်း ၽႅပ်ႇတၢဝ်ႇယုပ်ႈယုပ်ႈ ဢမ်ႇၼၼ်ၵေႃႈ သဵၼ်းပၼ်ပိူၼ်ႈဢဝ်ႁိုဝ်ၵေႃႈ ဢမ်ႇႁူႉၶႃႈ။ ပွတ်းၼႆႉ သူၶႂ်ႈလႆႈၵေႃႈ ဢဝ်ၵႂႃႇလႃႈ သဵၼ်းပၼ်ပိူၼ်ႈႁေ လူင်းလၢႆးမိုဝ်းပၼ်ပိူၼ်ႈႁေ ႁဵတ်းၼႆႁိုဝ်ၵေႃႈ ဢမ်ႇႁူႉ။ ပီႈၼွင်ႉတဢၢင်းၶဝ်ၵေႃႈဝႃႈ ႁဝ်းၶႂ်ႈလႆႈၼႃႈတီႈပွတ်းၼႆႉ ၼႆၵေႃႈ ဢမ်ႇတၵ်ႉသဵင်သင်။ ၵမ်းၼႆႉ ပီႈၼွင်ႉၵူဝ်းၵၢင်ႉၶဝ်ဝႃႈ ႁဝ်းၶႂ်ႈလႆႈၼႃႈတီႈပွတ်းၼႆႉ ၵေႃႈဢမ်ႇတၵ်ႉသဵင်သင်။ ပီႈၼွင်ႉပဢူဝ်းၶဝ် ၶႂ်ႈလႆႈပွတ်းၼႆႉ ၵေႃႈဢမ်ႇတၵ်ႉသဵင်သင်။ ယွၼ်ႉပိူဝ်ႈဝႃႈ မၼ်းတၵ်ႉသဵင်သင် ယူႇယဵၼ်ယဵၼ် ၽႅပ်ႇတႃယူႇယုပ်ႈယုပ်ႈ ႁဵတ်းၼႆ။ တူၺ်းပိူၼ်ႈတတ်းဢဝ်ထႅၵ်ႇဢဝ်မိူင်းတႆး ဢမ်ႇတၵ်ႉသဵင်သင်၊ ပိူၼ်ႈပေႉၵိၼ်ၸိူဝ်ႉၶိူဝ်းၸဝ်ႈၵဝ်ႇၵေႃႈ ဢမ်ႇဝႃႈသင်ၼႆ။ ပိူၼ်ႈသမ်ႉဝႃႈၶဝ်လီၼႆ ၶဝ်သမ်ႉၸူမ်းၼင်ႇၵဝ်ၶႃႈၼႆၼႃႇ။ ပေႃးၽႂ်ၶႂ်ႈလႆႈမိူင်းတႆးႁေ ဢမ်ႇတၵ်ႉသဵင်သင်ၸွမ်းၼၼ်ႉတႄႉ ပိူၼ်ႈႁၼ်လီၶႃႈဢေႃႈ။ မိူၼ်ၸိူင်ႉၼင်ႇ လွႆတႆးလႅင်းၼႆႉ ပေႃးပိူၼ်ႈဝႃႈ ပိူၼ်ႈတေတတ်းဢဝ်မိူင်းတႆးၼႆ မၼ်းၽွမ်ႉၶႃႈလူး။ ပိူၼ်ႈၸႂ်ႉလူင်းလၢႆးမိုဝ်း မၼ်းၵေႃႈဢမ်ႇလူင်းၶႃႈလူး။ ႁဝ်းဢမ်ႇၽွမ်ႉၼႆၵမ်းလဵဝ်ဢႃႈ။ တူဝ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ဢမ်ႇၵႂႃႇႁူမ်ႈႁွမ်းပၢင်ၵုမ်ပိူၼ်ႈသေတႃႉ မၼ်းၸဝ်ႈပွႆႇ ၸဝ်ႈၸၢႆးယီႈၵႂႃႇၶႃႈၼေႃႈ။ ပၢင်ၵုမ်ၶႃႈၼႃႈ၊ ပၢင်ၵုမ်လၢႆတီႈလၢႆတၢင်း။ မိူင်းတႆးဢၼ်ၼႆႉ ႁဝ်းတေယွၼ်းဢဝ်ၼႃႈ ႁႂ်ႈလူင်းလၢႆးမိုဝ်း။ ၸဝ်ႈၸၢႆးယီႈဢမ်ႇလူင်းၶႃႈလူး။ ၸဝ်ႈၸၢႆးယီႈဢမ်ႇလူင်း ဢမ်ႇႁူႉဢႃႈ၊ တင်းဝၼ်းႁႂ်ႈလႆႈထၢႆႇလူင်းၶႃႈယဝ်ႉၼေႃႈ။ ယွၼ်ႉၼၼ်လႄႈ ပိူၼ်ႈၵေႃႈဢမ်ႇႁၼ်လီ ၼိူဝ်လွႆတႆးလႅင်းၶႃႈၼေႃႈ၊ ၼိူဝ်လွႆတႆးလႅင်း။ ၵမ်းၼႆႉ တၢင်းၶၢင်ၶဝ် ၽိတ်ႈမွၵ်ႇမႃး ႁႂ်ႈၶဝ်ႈႁူမ်ႈႁွမ်း UNFC ၼႆၶႃႈၼေႃႈ။ လွႆတႆးလႅင်းၼႆႉ မၼ်းဝူၼ်ႉဢႃႈ ႁႅင်းၼႆႉ ဢမ်ႇၶဝ်ႈႁူမ်ႈႁွမ်းဢေႃႈၼႆ။ ပေႃးဝႃႈမိူင်းတႆးၼႆႉ မိူၼ်ၸိူင်ႉၼင်ႇဝႃႈ လွႆတႆးလႅင်းၼႆႉ တၢင်တူဝ်မိူင်းတႆး တင်းမူတ်းတင်းသဵင်ႈၶႃႈၼႃႇ။ မိူင်းတႆးၼႆႉ ၵမ်းၼႆႉ မၼ်းမီးလၢႆၸၢဝ်းၶိူဝ်းၶႃႈလူး၊ ပီႈၼွင်ႉဝႃႉ ပဢူဝ်း ပလွင် ၵူဝ်းၵၢင်ႉ ၶဝ်ၸိူဝ်းၼႆႉၵေႃႈ ဢမ်ႇၸႂ်ႈဝႃႈ တၢင်တူဝ်မိူင်းတႆး၊ တၢင်တူဝ်ၸုမ်းၽႂ်ၸုမ်းမၼ်းႁေၵႂႃႇ။ မိူၼ်ၸိူင်ႉၼင်ႇ ၶၢင်ၼႆႉတႄႉ မၼ်းၵေႃႈမႅၼ်ႈဢဝ် တၢင်တူဝ်မိူင်းၶၢင်၊ ယၢင်းမႅၼ်ႈဢဝ် တၢင်တူဝ်မိူင်းယၢင်း၊ ယၶႅင်ႇ တၢင်တူဝ်မိူင်းယၶႅင်ႇ၊ ၶျၢင်း တၢင်တူဝ်မိူင်းၶျၢင်းၼၼ်ႉၼေႃႈ။ ပိူၼ်ႈတႄႉ မႅၼ်ႈၸွမ်းလွၵ်းလၢႆးပၵ်းပိူင်မၼ်းယူႇ ၵႂႃႇၸွမ်းၸိူဝ်ႉၸၢတ်ႈပိူၼ်ႈ။ တႆးႁဝ်းၼႆႉ မိူင်းလႃးၼႆႉ ဝၢၼ်ႈႁႆးၼႆႉ လွႆတႆးလႅင်းၼႆႉ ဝႃႉ ပဢူဝ်း ပလွင် ၵူဝ်းၵၢင်ႉ ဢၼ်ၼႆႉ ၽႂ်တၢင်တူဝ်မိူင်းတႆးၶႃႈ။ ၸုမ်းယိပ်းၵွင်ႈၵၢင်ႇ လၢၵ်ႈၼၢၵ်ႈၸၢဝ်းၶိူဝ်း ၼႂ်းမိူင်းတႆး ၼမ်ၼၼ်ႉ တၢၼ်ႇၼႆႉ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၵေႃႈ ဝူၼ်ႉၼေႃႈ ၼႂ်းတၢင်တူဝ်မိူင်းတႆးၼႆႉ မၼ်းပႆႇမီး မီးတၢင်တူဝ်ၸုမ်းၽႂ်ၸုမ်းမၼ်းၼႆႉ ႁဝ်းဢမ်ႇၶဝ်ႈႁူမ်ႈ။ ပေႃးဢမ်ႇၶဝ်ႈႁူမ်ႈၵေႃႈ မိူၼ်ၸိူင်ႉဝႃႈ ဢမ်ႇၵႂႃႇၽွမ်ႉႁူမ်ႈၵေႃႈ ဢမ်ႇမိူၼ်ၸႂ်ၶဝ် ႁဵတ်းၼႆၼႃႇ။ ယွၼ်ႉပိူဝ်ႈၼၼ်လႄႈဝႃႈ ဢမ်ႇၽွမ်ႉႁူမ်ႈပိူၼ်ႈၼေႃႈ ပဵၼ်ၸိူင်ႉၼၼ်ၸိူင်ႉၼႆ ၼႆၼၼ်ႉၶႃႈၼႃႇ။ တီႈတႄႉၼႆႉ မၼ်းလူဝ်ႇလႆႈမီးတပ်ႉသိုၵ်းတၢင်တူဝ်မိူင်းတႆး ၸုမ်းလဵဝ်ဢေႃႈၶႃႈၼႃႇ။ ၶဝ်ႈႁူမ်ႈ UNFC ဝႃႈ FPNCC ဝႃႈ ၼႆၸိူဝ်းၼႆႉၶႃႈၼႃႇ။ ဢဝ်ၼႆႉ ပိူၼ်ႈမုင်ႈႁၼ်ၵႆ။ ၵမ်းၼႆႉသမ်ႉဝႃႈ ၸုမ်းၸၢဝ်းၶိူဝ်းဢွၼ်ႇ ၸၢဝ်းၶိူဝ်းဢိတ်းၸိူဝ်းၼႆႉဝႃႈ လွႆတႆးလႅင်းၼႆႉ တၢင်းႁၼ်ႁဝ်းၵႅပ်ႈၼႃႇ ႁဵတ်းၼႆၼႃႇ။ သမ်ႉဝႃႈႁၼ်လီဝၢၼ်ႈႁႆး၊ ဝၢၼ်ႈႁႆးတႄႉ ႁွင်ႉမၼ်းထဵင်ပိူၼ်ႈၶႃႈလူး။ ပိူၼ်ႈဝႃႈ ႁဝ်းတေတတ်းဢဝ်ၼႃႈလိၼ်ၵႃႈၼၼ်ႉၼႃႇ၊ လႆႈၽွမ်ႉ လူင်းလၢႆးမိုဝ်းပၼ်ပိူၼ်ႈႁေ၊ ႁဝ်းတေတတ်းဢဝ်ဝဵင်းၼၼ်ႉဝဵင်းၼၼ်ႉၼႃႇ၊ လႆႈၽွမ်ႉ ႁဵတ်းၼႆ။ တင်းၸုမ်းဢီႈသင်ၵေႃႈ လႅၼ်ႈၶဝ်ႈ လႅၼ်ႈၶဝ်ႈ UNFC ၵေႃႈလႅၼ်ႈၶဝ်ႈ FPNCC ၵေႃႈလႅၼ်ႈၶဝ်ႈ။ ဢၼ်မၼ်းလႅၼ်ႈၶဝ်ႈၵႂႃႇၼၼ်ႉ သမ်ႉၵႂႃႇပဵၼ်တပႄးပိူၼ်ႈၵူၺ်းၶႃႈ၊ ၵႂႃႇထွမ်ႇၶေႃႈၸီႉသင်ႇၶေႃႈပူင်ၶွင်ပိူၼ်ႈၵူၺ်းၶႃႈၼေႃႈ။ မိူၼ်ၸိူင်ႉၼင်ႇ လုၵ်ႈၼွင်ႉၶဝ် ၵူၼ်းဢွၼ်ႇတၢင်းတႂ်ႈၶဝ်တႄႉ ဢမ်ႇၶႂ်ႈမႅၼ်ႈလူမ်းဢဝ်ၶႃႈၼႃႇ။ ဝၢင်းမဵဝ်းၼႆႉ ပီႈၼွင်ႉတဢၢင်းသိုၵ်း ပီႈၼွင်ႉတဢၢင်း TNLA ၶဝ်ၼႆႉ ႁဵတ်းပူၼ်ႉပႅၼ်ၼိူဝ် ၵူၼ်းဢွၼ်ႇတၢင်းတႂ်ႈၶဝ် ၸိူင်ႉၼၼ်ၸိူင်ႉၼႆဝႃႈၼႆ ယိုဝ်းၵၼ်ပေႃးတၢႆၶႃႈၼေႃႈ။ ၸႄႈလၢၼ်ႉၽၢႆမႂ်ႇ ၸၢႆးသၢႆလႅင်း ၸဝ်ႈၵွၼ်းၸႄႈဝဵင်းမၢႆ 14 ပေႃးတၢႆၶႃႈၼေႃႈ။ တင်းလုၵ်ႈၼွင်ႉတပႄးမၼ်း ပေႃးတၢႆၵႂႃႇ။ ၵမ်းၼႆႉ တၢင်းၼိူဝ်မႃး ၵႅမ်ယိုဝ်းၵၼ်ၼေႃႈ ၶဵင်ႈၶႅင်ၵၢၼ်သိုၵ်းၵၼ်ၼေႃႈ ဢမ်ႇမႅၼ်ႈလူမ်းဢႃႈ ႁဵတ်းၼႆ။ ၵမ်းၼႆႉ ႁူဝ်ပဝ်ႈလူင် FPNCC ၼႆႉ ႁွင်ႉၵႂႃႇၶိုၼ်ႈလုမ်းတြႃးတႅပ်းတတ်း ႁဝ်းပဵၼ်ၼႂ်းမူႇၸုမ်းလဵဝ်ၵၼ်ၼေႃႈ သူယႃႇပေယိုဝ်းၵၼ်။ ပိူၼ်ႈသင်ႇမႃးၸိူင်ႉၼႆ ဢမ်ႇႁတ်းငွၵ်းႁူဝ်ဢႃႈ ဢမ်ႇႁတ်းတၵ်ႉသဵင်ႁႃႉ ယူႇပတ်းဝႆႉပိူၼ်ႈလုမ်းလုမ်းဝႆႉၶႃႈၼႃႇ။ ပေႃးပဵၼ်ဝႃႈ ၶူဝ်းလၢႆးၼႆတႄႉၵေႃႈ ၶူဝ်းၶဵဝ်ၶူဝ်းလၢႆး ယိုဝ်းၵၼ်မႃးဝႃႈႁေ ဢမ်ႇမီးႁူဝ်ပဝ်ႈၶဝ်ၸုမ်းလႂ် ႁွင်ႉၵႂႃႇၶိုၼ်ႈပၢင်ၵုမ်ႁေလႄႈဝႃႈ သူၼႆႉ ပဵၼ်ၵူၼ်းမိူင်းတႆးမိူၼ်ၵၼ် ပဵၼ်ၼိူဝ်ႉလိူတ်ႈၸိူဝ်ႉၶိူဝ်းလဵဝ်ၵၼ် ယႃႇပေယိုဝ်းၵၼ်ၼႃႇ ပိူၼ်ႈဝႃႈၶႃႈ။ ယႃႇပေဝႃႈပိူၼ်ႈဝႃႈ သူလူဝ်ႇဢီႈသင် ႁဝ်းတေၸွႆႈ၊ သူလူဝ်ႇၵူၼ်းၼႆ လူဝ်ႇၵွင်ႈၼႆ လူဝ်ႇၶိူင်ႈၵွင်ႈၵၢင်ႇ လၢၵ်ႈၼၢၵ်ႈၼႆ ႁဝ်းတေၸွႆႈထႅမ်ၼႆ ပိူၼ်ႈပၢႆႈဢဝ်ဢဵၼ်ႁႅင်းပိူၼ်ႈ ပဵၼ် 4-5 ႁဵင် 7-8 ႁဵင် ၶၢမ်ႈၶူင်းမႃး မႃးၸွႆႈ မႃးၽဝ်တႆး ၼင်ႇႁိုဝ်တႆးတေမူၺ်ႉ တႆးတေၵႂၢႆၶႃႈၼေႃႈ။ ဢၼ်ၼႆႉ လွၵ်းလၢႆးၽႅၼ်ၵၢၼ်ၶွင်ပိူၼ်ႈ မိူဝ်ႈၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ ၶုၼ်သႃႇဝၢင်းၶိူင်ႈၶႃႈၼေႃႈ မိူဝ်းၵႂႃႇတၢင်းပွတ်းႁွင်ႇၼႆႉ မိူဝ်းယွၼ်းႁူမ်ႈ မိူဝ်းယွၼ်းႁူမ်ႈၸုမ်းၸဝ်ႈပၢၵ်ႇၽႃႉၶဝ်ၼႆႉ ၸဝ်ႈလွႆမၢဝ်းၶဝ်ၼႆႉ ၸဝ်ႈလွႆမၢဝ်းၶဝ် ဢမ်ႇပၼ်ႁူမ်ႈၶႃႈလူး။ မၢၼ်ႈသင်ႇမႃးဝႃႈ ႁူမ်ႈဢမ်ႇလႆႈဝႃႈ တႅမ်ႈလိၵ်ႈၵႂႃႇပၼ်တီႈၸဝ်ႈၸၢႆးၼွင်ႉ၊ ၸဝ်ႈၸၢႆးၼွင်ႉ ၶိုၼ်းတွပ်ႇမႃးဝႃႈ မိူဝ်ႈလဵဝ်ၼႆႉ မၢၼ်ႈဢမ်ႇပၼ်ႁဝ်းႁူမ်ႈၵၼ်ဝႃႈ၊ ပေႃးႁူမ်ႈၵၼ်ၼႆ မၢၼ်ႈတေယိုဝ်းပႃးႁဝ်းဝႃႈၼႆၼႆႉ ႁတ်းတူဝ်ၵူဝ်တၢႆ ဢမ်ႇႁတ်းႁပ်ႉၶၢမ်ႇၸဝ်ႈယွတ်ႈသိုၵ်းၶႃႈၼေႃႈ။ ၸဝ်ႈယွတ်ႈသိုၵ်းၵေႃႈ ၵႃႈလႆႈဢွၼ်လုၵ်ႈၼွင်ႉတပႄးႁဝ်းလႄႈ လုၵ်ႉပွတ်းႁွင်ႇ ပွင်ႇလူင်းမႃးပွတ်းၸၢၼ်း မႃးထိုင်လႅၼ်လိၼ်တႆးထႆးလႄႈ မႃးၵေႃႇတင်ႈတပ်ႉသိုၵ်း ငဝ်ႈၸိုင်ႈလွႆတႆးလႅင်းၶိုၼ်ႈမႃးၼၼ်ႉၶႃႈၼႃႇ။ ၵမ်းၼႆႉ ၸဝ်ႈယွတ်ႈသိုၵ်းၶဝ်ၼႆႉ လွၵ်းလၢႆးလႆႈငိုၼ်းၶဝ်ၼႆႉ ၼိုင်ႈ ယႃႈမဝ်းၵမ်ၵေႃႈ ၶဝ်ဢမ်ႇႁဵတ်းၶႃႈၼေႃႈ။ သွင် ဝွၼ်ႇၶႃႇသီႇၼူဝ်ႇၵေႃႈ ၶဝ်ဢမ်ႇပိုတ်ႇၶႃႈၼေႃႈ။ သၢမ် ပၢင်တေႃႇပၢင်လွင်း ဝွၼ်ႇၶႃႇသီႇၼူဝ်ႇၵေႃႈ ဢမ်ႇပိုတ်ႇ။ သၢမ် ၵႅင်ႉၶေႃးသႅၼ်ႇတိူဝ်ႇၶဝ်ၵေႃႈ ဢမ်ႇလဵင်ႉဝႆႉ။ ဢၼ်ၼႆႉ လၢႆးလႆႈၶွင်ၶဝ်ၼႆႉ တေဢမ်ႇသူႈတင်းဝၢၼ်ႈႁႆးလႆႈၼၼ်ႉၶႃႈၼႃႇ။ ဝၢၼ်ႈႁႆးၼႆႉ ၼိုင်ႈ ႁဵတ်းယႃႈမဝ်းၵမ်၊ သွင် ပိုတ်ႇဝွၼ်ႇၶႃႇသီႇၼူဝ်ႇ၊ သၢမ် လဵင်ႉၶေႃးသႅၼ်ႇတိူဝ်ႇ၊ သီႇ တတ်းမႆႉတတ်းတွၵ်ႇၶၢႆၶဝ်ႈမိူင်းၶႄႇ၊ ႁႃႈ ၶုတ်းထၢၼ်ႇႁိၼ် ၶုတ်းႁႄႈၶုတ်းၽွႆႈ ၶၢႆၶဝ်ႈမိူင်းၶႄႇ ၼၼ်ႉၶႃႈၼႃႇ။ ႁၢမ်ႈၶၢႆပၼ်ၶိုၼ်း ပျၢႆးၶဝ်ဢိူဝ်ႈၶႃႈ၊ ပျၢႆးၶဝ်ၶိုၼ်းၶၢႆၶဝ်ႈမိူင်းၶႄႇ ႁဵတ်းၼႆၼၼ်ႉၶႃႈၼႃႇ။ လွၵ်းလၢႆးႁႃငိုၼ်းၶဝ် မၼ်းမီးလၢႆတၢင်းၸိူင်ႉၼႆလႄႈ ၶဝ်ၵေႃႈၸင်ႇၵွႆႈလႆႈဝႃႈ မၢၵ်ႈမီးလီပဵၼ်မႃးၶႃႈၼေႃႈ။ ဢၼ်မၢၵ်ႈမီးလီပဵၼ်မႃးၼႆႉ တိုၵ်ႉႁႃမီးမႃးၵူၺ်းၵေႃႈၶႃႈ၊ ဢမ်ႇၸႂ်ႈဝႃႈမၼ်းမီးမႃးၸဵမ်မိူဝ်ႈပၢၼ်ၶဝ်တေၸတ်းတင်ႈတပ်ႉသိုၵ်းပုၼ်ႉၸႂ်ႈ၊ မၼ်းမီးမႃးၸူဝ်ႈသႁရတ်ႉဢမေႇရိၵႃးၼႆႉၶႃႈၼေႃႈ။ ပိုၼ်ထွင်ႇတူၺ်း ၵွင်လၢဝ်းထဵမ်ၶႃႈၼႃႇ။ ယႃႈမဝ်းၵမ်ၼႆႉ ဢွၵ်ႇၵႃႈလႂ်ဢေႃႈၼႆ ပိူၼ်ႈတူၺ်းၼႂ်းၵွင်သွင်ႇ လၢဝ်းထဵမ်ၶွင်ပိူၼ်ႈ ၵဵဝ်ႇတူႉပိူၼ်ႈၶႃႈၼေႃႈ။ မီးတီႈမိူင်းတႆးပွတ်းဢွၵ်ႇၶူင်းၼႆႉ 77 တီႈၵမ်းလဵဝ်ၼႆၶႃႈၼေႃႈ၊ 77 တီႈၵမ်းလဵဝ်။ ပိူၼ်ႈၵေႃႈၵူဝ်ဝႃႈ ဢမေႇရိၵၢၼ်ႇၼႆႉ ၶဝ်ႈမႃးၵူတ်ႇထတ်းၼႆလႄႈ ပိူၼ်ႈယုၵ်ႉမေႃႈမၼ်း ၶၢႆႉမိူဝ်းပၼ်ဝၢၼ်ႈႁႆး၊ ယုၵ်ႉမေႃႈမၼ်း ၶၢႆႉမိူဝ်းပၼ်တႃႈၽူင်းၵျေႃႇ။ တင်ႈတႄႇၶဝ်လႆႈႁပ်ႉ မေႃရတူၵ်ႇ ဢမူၺ်ႇဢၼ်ၼႆႉႁႅဝ်လႄႈ ဝၢၼ်ႈႁႆးၼႆႉၵေႃႈ မၢၵ်ႈမီးတီႈပဵၼ်ၶိုၼ်ႈမႃးၶႃႈ၊ မၢၵ်ႈမီးတီႈပဵၼ်ၶိုၼ်ႈမႃး။ ယဝ်ႉၵေႃႈ ၵွင်ႈၵၢင်ႇလၢၵ်ႈၼၢၵ်ႈၵေႃႈ ပိူၼ်ႈပၼ်ၶဝ်မႃးၸွမ်း၊ ဢမ်ႇၼၼ်ၵေႃႈ ၵႂႃႇၸိူဝ်းပိူၼ်ႈမႃး၊ ဢမ်ႇၼၼ်ၵေႃႈ ပိူၼ်ႈပၼ်ၶဝ်မႃးႁႅဝ်လႄႈ ပေႃးလႅၵ်ႈၵၼ် ၶိုၼ်းတၢင်းမၢၵ်ႇမဵတ်ႉၼႆႁိုဝ်ၵေႃႈ ၸၢင်ႈပဵၼ်ၵႂႃႇလႆႈၶႃႈၼေႃႈ။ ၸင်ႇၵွႆႈဝႃႈ ဝၢၼ်ႈႁဝ်း ႁႆးႁဝ်းၼႆႉ မီးၵျႃႉၶႅမ်ႉဢိူဝ်ႈ။ ႁဝ်းၶႃႈမႃးတူၺ်းၵူၼ်းၼႂ်းပိုၼ်ႉတီႈ ဢၼ်တီႈၶဝ်ထူဝ်းသိုၵ်းၵႂႃႇထိုင်ၼႆႉၶႃႈၼေႃႈ။ သမ်ႉဝႃႈသႂ်ႇသိူဝ်ႈသိုၵ်းတႆး တသိၵ်ႈတႆး မၢၵ်ႇႁူဝ်တႆး တၢင်းလင်ပဵၼ်သၢမ်ၸဵင်ႇ ၶၢဝ်ၶၢဝ်ဢႆႈၶႃႈၼႃႇ။ တၢင်းၼႃႈပဵၼ်လိူင်ၶဵဝ်လႅင်ၶႃႈၼႃႇ။ သမ်ႉမေႃလၢတ်ႈၵႂၢမ်းတႆးၶႃႈၼႆႉ ပီႈၼွင်ႉၶဝ်။ ၵႂၢမ်းသင်တႄႉ ဢမ်ႇႁူႉၶႃႈၼေႃႈ။ မေႃလၢတ်ႈၵႂၢမ်းတႆးၶႃႈဝႃႈ။ လမ်ၽိုတ်ႉၽိုတ်ႉ လမ်ၽတ်းၽတ်းၶႃႈၼေႃႈ။ ၵႂႃႇႁႃသိုဝ်ႉၶွင်ပိူၼ်ႈၼႂ်း ၸွမ်းဝၢၼ်ႈၸွမ်းသူၼ် ၸွမ်းသႅင်ႇၸွမ်းလၢၼ်ႉၼႆႉ ဢမ်ႇပွင်ႇၵၼ်ၶႃႈဝႃႈၼႆ လၢတ်ႈတေႃႇၵၼ်ၼႆၶႃႈၼႃႇ။ လႆႈၸီႉဢဝ် ၸီႉဢဝ် ၶႂ်ႈလႆႈဢၼ်ၼႆႉ ၶႂ်ႈလႆႈဢၼ်ၼႆႉ ၶႂ်ႈလႆႈဢၼ်ၼႆႉၼႆ ၸဝ်ႈၶွင်လၢၼ်ႉၵေႃႈ ဢဝ်မႃးပၼ်ၶဝ်ဢေႃႈ။ မႅၼ်ႈၵႃႈႁိုဝ်ၼႆၵေႃႈ ၼႄတိၼ်ၼႄမိုဝ်းလၢတ်ႈပၼ်ၵၼ်ႁႂ်ႈၼၼ်ႉၵူၺ်းဢႃႈ။ ၵႂႃႇႁႂ်ႈၼႆ ႁၢမ်ႈဝႃႈပဵၼ်သိုၵ်းဝၢၼ်ႈႁႆးၶူဝ်းၶဵဝ်ၵေႃႈၶႃႈဝႃႈ။ ၼႆၶႃႈၼႃႇ တၢင်းႁဵတ်းၶွင်ဝၢၼ်ႈႁႆး ပေႃးဢမ်ႇမီးဝၢၼ်ႈႁႆးၼႆ မိူင်းတႆးၵွၼ်းၶေႃၶႃႈ ပီႈၼွင်ႉၶဝ်။ ၶႃႈၶႂ်ႈႁႂ်ႈမၼ်းမီးတူၺ်းႁႃႉ ဝၢၼ်ႈႁႆးၼႆႉၶႃႈၼႃႇ။ ၶဝ်မႃးႁဵတ်းတႃႇၸိူဝ်ႉၸၢတ်ႈဢေႃႈ ပေႃးဢမ်ႇမီးဝၢၼ်ႈႁႆးႁဝ်းၼႆ လွႆတႆးလႅင်းဢမ်ႇမီးဢႃႈ။ ဝၢၼ်ႈႁႆးၼႆႉ ၶႃႈၶႂ်ႈႁႂ်ႈမၼ်းမႃးႁူမ်ႈလွႆတႆးလႅင်း ဢမ်ႇမႃးႁူမ်ႈသေတႃႉ ဝၢင်းၶိူင်ႈပၼ်ပိူၼ်ႈၵေႃႈလီ ဝၢင်းၶိူင်ႈပၼ်မၢၼ်ႈၵေႃႈလီ ဝၢင်းၶိူင်ႈပၼ်ပီႈၼွင်ႉၸၢဝ်းၶိူဝ်းၵေႃႈလီ ယႃႇပေႁႂ်ႈမၼ်းမီးဢႃႈ ၶႃႈၼႃႇ။ လွႆတႆးလႅင်းၼႆႉ ၸွင်ႇတေယူႇလႆႈ ဢမ်ႇယူႇလႆႈ ၶႃႈၶႂ်ႈႁႂ်ႈမၼ်းပဵၼ်ၼၼ်တူၺ်းၶႃႈ။ ၶဝ်ဝႃႈ ပေႃးဢမ်ႇမီးဝၢၼ်ႈႁႆးၼႆ ၸၢဝ်းၶိူဝ်းၼႆႉ မၢင်လွႆတႆးလႅင်း တဵမ်တီႈၵွႆမူတ်းဢႃႈၼႃႇ။ ၶႃႈဢမ်ႇယုမ်ႇၶႃႈ ဢၼ်ၼႆႉၶႃႈၼႃႇ ၶႃႈဢမ်ႇယုမ်ႇ။ ၶႃႈၶႂ်ႈႁႂ်ႈမၼ်းၵွႆတူၺ်းၶႃႈ ဝၢၼ်ႈႁႆးၼႆႉ ၶႂ်ႈမၼ်းၵွႆဢႃႈ။ ႁဝ်းၶႃႈမႃးၽိုၼ်ႉၵွၵ်းတူၺ်းၶိုၼ်း ပိုၼ်းဝၢၼ်ႈႁႆးၼႆႉ မၼ်းၵေႃႈလုၵ်ႉတီႈၸဝ်ႈၼွႆႉသွႆးဢၼ်တႃႉႁေၵႂႃႇၵူၺ်းၵဝ်ႇၶႃႈၼႃႇ။ ၸဝ်ႈသိူဝ်ထႅၼ်းၶဝ် ၸဝ်ႈသိူဝ်လဵၼ်း ၸဝ်ႈသိူဝ်ဝၢႆႇ ၸဝ်ႈၵျႃႇၼုၶဝ် လၢႆလၢႆၵေႃႉ ၸႃႉၶဝ်ပဵၼ်လွၼ်ႇၵျွင်း လုၵ်ႉယၢၼ်ႇၵုင်ႇၶိုၼ်ႈမႃး ဢၼ်မၢၼ်ႈလၢင်ႉဢွၵ်းဢေႃပၼ်ႁဝ်း ဢၼ်မၢၼ်ႈဢဝ်ပိင်ႇၺႃႇတၢင်းႁူႉတၢင်းမေႃၶွင်မၢၼ်ႈ သၢင်ႈပၼ်ႁဝ်းၼၼ်ႉ ၶဝ်မႃးယူႇၸွမ်းၸဝ်ႈၼွႆႉသွႆးဢၼ်တႃႉႁေလႄႈ ၵမ်းလိုၼ်းမႃး မႃးထဵင်ၸဝ်ႈၼွႆႉသွႆးဢၼ်တႃႉ ဝႃႈၸဝ်ႈၼွႆႉသွႆးဢၼ်တႃႉၼႆႉ ဢမ်ႇမီးပၢႆးဝူၼ်ႉ မီးဢႃႇၼႃႇသိုၵ်းၵူၺ်း မီးၸၼ်ႉသိုၵ်းၵူၺ်း မီးၸၼ်ႉလိၵ်ႈၼႆ တႅၵ်ႇဢွၵ်ႇၸဝ်ႈၼွႆႉၵႂႃႇႁေလႄႈ ၶိုၼ်းၵႂႃႇႁွင်ႉပိူၼ်ႈမႃးၽဵဝ်ႈမူၺ်ႉၸဝ်ႈၼွႆႉ ၶိုၼ်းၵႂႃႇႁွင်ႉပိူၼ်ႈၽဵဝ်ႈမူၺ်ႉၸဝ်ႈၵွၼ်းၸိူင်းၶႃႈၼႃႇ။ တပ်ႉသိုၵ်းဝၢၼ်ႈႁႆးၼႆႉ မၼ်းလၢႆးမႃး မၼ်းလၢင်ႇမႃး ၸဵမ်မိူဝ်ႈငဝ်ႈမၼ်းပုၼ်ႉၼႃႇ ငဝ်ႈလၢႆးၵေႃႈပၢႆလၢင်ႇၶႃႈၼႃႇ။ ငဝ်ႈၸႅတ်ႈၸၢင်ႇၵေႃႈပၢႆၸွၼ်းငွၼ်း ၵွပ်ႈပိူဝ်ႈဝႃႈ ပၢႆမၼ်းၸႅတ်ႈၸၢင်ႇ ငဝ်ႈမၼ်းၸႅတ်ႈၸၢင်ႇ ပၢႆၵေႃႈၸႅတ်ႈၸၢင်ႇၶႃႈၼေႃႈ မၼ်းၸွၼ်းငွၼ်းလႄႈၶႃႈ။ မၼ်းၵွႆႈလၢႆးၵွႆႈလၢင်ႇ ၵွႆႈလၢႆးၵွႆႈလၢင်ႇၵႂႃႇႁႂ်ႈၼၼ်ႉတဵဝ်းၶႃႈၼႃႇ။ သင်ၸိူဝ်ႉဝႃႈ ၸဝ်ႈသိူဝ်ထႅၼ်းၶဝ် ဢမ်ႇတႅၵ်ႇဢွၵ်ႇၸဝ်ႈၼွႆႉၵႂႃႇ ဝၼ်းမိူဝ်ႈၼႆႉၼႆႉ ၶႃႈဝူၼ်ႉဝႃႈ မိူင်းတႆးၼႆႉ ပေႃးလႆႈလွတ်ႈလႅဝ်းၵွၼ်းၶေႃၶႃႈ ၶႃႈၼႃႈ။ ဢူဝ်းၵၢတ်ႇ တိုဝ်ႉတၢင်း ဢၼ်တႃႇတေႁဵတ်းႁႂ်ႈမိူင်းတႆးၶႃႈ လွတ်ႈလႅဝ်းၵွၼ်းၶေႃၼႆႉ မၼ်းပၼ်မႃးလၢႆမိူဝ်ႈလၢႆပွၵ်ႈလၢႆၵမ်းယဝ်ႉ။ ၵူၺ်းၵႃႈ ၸုမ်းၸဝ်ႈသိူဝ်ထႅၼ်းႁဝ်းၼႆႉ မၼ်းၵႂႃႇယႃႉပႅတ်ႈ ၵႂႃႇၶႄႇပႅတ်ႈ ယႃႉပႅတ်ႈ ၶႄႇပႅတ်ႈ ဢဝ်လူႉလႅဝ်ပႅတ်ႈ တိၵ်းတိၵ်းၶႃႈၼႃႈ။ ယွၼ်ႉပိူဝ်ႈဝႃႈ ၸုမ်းၶူဝ်းၶဵဝ်ၶဝ်ၼႆႉ ၶဝ်မႃးယႃႉတိၵ်းတိၵ်းၼၼ်ႉၶႃႈၼႃႈ။ ၵွႆၵႂႃႇ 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 တိၵ်းၶႃႈၼႃႈ။ မိူဝ်ႈပၢၼ်ၸဝ်ႈၶုၼ်သႃႇၵေႃႈဝႃႈ ၸဝ်ႈၶုၼ်သႃႇၼႆႉ ပဵၼ်ၶႄႇလူး ႁမ်ႉႁူမ်ႈႁွမ်းၸွမ်းမၼ်းလႆႈ။ ၵမ်းၼႆႉ ၸဝ်ႈၶုၼ်သႃႇမီးမႃး ပၢၼ်ၸဝ်ႈယွတ်ႈသိုၵ်းၼႆႉ ၸဝ်ႈယွတ်ႈသိုၵ်း မိူဝ်းယွၼ်းႁူမ်ႈႁွမ်းၶဝ်ၵေႃႈ သမ်ႉပႆႇႁတ်းႁပ်ႉၶၢမ်ႇၸဝ်ႈယွတ်ႈသိုၵ်းထႅင်ႈ။ ၽိူဝ်ႇမႃးၼိပ်ႇၶဝ်ႈဝၢင်းၶိူင်ႈဝၢင်းၵွင်ႈ ႁဵတ်း PDF BGF ဢၢင်ႈမႃးႁူမ်ႈႁွမ်းလွႆတႆးလႅင်းၵေႃႈလူဝ်ႇလူဝ်ႇ။ ႁမ်ႉႁူမ်ႈႁေ ႁမ်ႉၸုၼ်ႉလုၵ်ႈၸုၼ်ႉမေး ဢမ်ႇၸုၼ်ႉဢုၵ်ႉၸႃႇပိၵ်ႉၵေးၸဝ်ႈၵဝ်ႇလႆႈ ဢမ်ႇၸုၼ်ႉဢႃႇၼႃႇၸဝ်ႈၵဝ်ႇလႆႈ။ ႁမ်ႉၶိုၼ်းၵႂႃႇယွၼ်းဢဝ်တၢင်းၸွႆႈထႅမ်ပိူၼ်ႈ တၢင်းဢွၵ်ႇၶူင်းမၼ်းႁေလႄႈ ႁမ်ႉမႃးယူႇၵႂႃႇပဵၼ်ၵႂႃႇၸိူင်ႉၼၼ်ႁေလႄႈ ႁဵတ်းႁႂ်ႈမၼ်းပဵၼ်ဢၼ်လဵဝ်ၵၼ်မႃးလႆႈၶႃႈၼေႃႈ။ မၼ်းပဵၼ်ဢၼ်လဵဝ်ၵၼ်မႃးလႆႈ။ ႁဵတ်းၵႂႃႇႁဵတ်းမႃး ႁဵတ်းၵႂႃႇႁဵတ်းမႃးၼႆႉ ပေႃးလွႆတႆးလႅင်း ႁႃမီးႁႅင်းမႃး ဢဵၼ်ၶႅင်ႁႅင်းၶိုင်ႁႅင်းယႂ်ႇမႃးယဝ်ႉၼႆ လွႆတႆးလႅင်းၼႆႉ မိူဝ်းၽႅဝ်ပွတ်းႁွင်ႇမူတ်းၼေႃႈ။ သမ်ႉၶိုၼ်းၵႂႃႇႁွင်ႉပိူၼ်ႈမႃးလိုပ်ႈတိုၵ်းလွႆတႆးလႅင်း။ မိူဝ်ႈၸဝ်ႉၼႆႉ ၶႃတင်းတႃႇၽူင်းၵျေႃႇ ႁမ်ႉလွႆတႆးလႅင်းၼႆႉ ပဵၼ်ႁိုဝ်ဢႃႈ၊ ဢဝ်လွႆတႆးလႅင်းဢမ်ႇလူင်းလႆႈ။ သမ်ႉၵႂႃႇၶိုၼ်းႁွင်ႉပိူၼ်ႈ တၢင်းဢွၵ်ႇၶူင်းမၼ်းမႃးထႅင်ႈ။ သမ်ႉၵႂႃႇယွၼ်းဢၶႂၢင်ႉမၢၼ်ႈ ႁႂ်ႈမၢၼ်ႈတေႃႉတၢင်ႇမၼ်း လၵ်းၼၵ်း မၢၵ်ႇမိုဝ်းၸိုၼ်းယၢမ်းၶဝ်ထႅင်ႈ သီႇၸုမ်း မၢင်ၸုမ်းလဵဝ် မၼ်းႁိုဝ်ၵႂႃႇၶၢမ်ႇလႆႈၶႃႈ ပီႈၼွင်ႉၶဝ်။ ၵွႆၶႃႈၼေႃႈ။ လွႆတႆးလႅင်းၵေႃႈ လႆႈထွႆလူင်းမႃး။ ၵူၼ်းၵမ်ႈၽွင်ႈၵေႃႈ ဢွၵ်ႇၶၢဝ်ႇၵေႃႈ ဢွၵ်ႇၵႂႃႇတႄႉ ဢွၵ်ႇၵႂႃႇဝႃႈ ၼၼ်ႉၵေႃႈ မၼ်းၵေႃႈပဵၼ် လႆႈႁပ်ႉတိၼ်ၸၢင်ႈၼႃႈ ပုၼ်ႈႁိုဝ်ၵေႃႈဢမ်ႇႁူႉ။ ၸဝ်ႈႁဝ်းၶဝ်လူဝ်ႇပႂ်ႉတၢင်းၼႆႉ ၶဝ်တေလူင်းမႃးတၢင်းၼႆႉ လူဝ်ႇလႆႈဝႅတ်ႉႁဝ်း ၸိူင်ႉၼၼ်ၸိူင်ႉၼႆ။ ၸဝ်ႈႁဝ်းၶဝ်မီးလၢႆၵေႃႉ ႁဝ်းၶႃႈတေသူင်ႇပၼ် သွၵ်းၵိၼ် ၶႅပ်းၵိၼ် မၢၵ်ႇႁူဝ် ၵူႈၸိူဝ်ႉၵူႈမဵဝ်း။ မၢင်ၵေႃႉၼႆႉ ႁဵတ်းၵႅင်မႃးယူႇၶၢင်ႈ ၶဝ်ႈၶၢင်ႈလွႆတႆးလႅင်း ႁႂ်ႈၸွႆႈလွႆတႆးလႅင်း။ ဢၵျွင်းဝႃႈမၼ်းၵေႃႈ ႁဵတ်းႁႂ်ႈပိူၼ်ႈႁူႉဢတ်းလွႆတႆးလႅင်း ႁႂ်ႈလႆႈပိူၼ်ႈသိမ်းလွႆတႆးလႅင်းလႆႈၵႂႃႇငၢႆႈငၢႆႈၶႃႈၼေႃႈ။ တၢင်းလွႆတႆးလႅင်းႁဝ်းၶႃႈၵေႃႈ လူဝ်ႇလႆႈၽၢင်ႉ လူဝ်ႇလႆႈသတိၼမ်ၼမ်ၶႃႈ လွင်ႈၵူၼ်းၸွႆႈၵူၼ်းထႅမ်ၼႆႉၶႃႈၼေႃႈ။ ၵူၼ်းၸွႆႈၵူၼ်းထႅမ်ၼႆႉၼႆ လူဝ်ႇလႆႈတူၺ်း လူဝ်ႇလႆႈထတ်းသၢင် ၸွင်ႇႁဝ်းႁူႉၸၵ်း ၵေႃႉၼၼ်ႉၵေႃႉၼႆႉ တီႈယူႇတီႈၵိၼ်မၼ်းပဵၼ်ၸိူင်ႉႁိုဝ် လႃႈလီႈႁႅဝ်လႆႈႁပ်ႉၶၢမ်ႇၵႂႃႇ ႁပ်ႉၶၢမ်ႇၵႂႃႇ ဢဵၼ်ႁႅင်းၵူၼ်းႁဝ်းၶႃႈ မီးၵႃႈၼႆႉဢေႃႈ။ ႁဝ်းၶႃႈယူႇၸိၵ်းႁူၺ်ႈ ဢၼ်ပုၼ်ႉလွႆၼႆႉ ႁဝ်းၶႃႈယူႇၸိၵ်းႁူၺ်ႈလွႆၼၼ်ႉလွႆၼႆႉ ဢဵၼ်ႁႅင်းၵူၼ်းႁဝ်းၶႃႈၵႃႈၼႆႉ ႁဝ်းၶႃႈလူဝ်ႇသွၵ်းတိၼ်ၵႃႈၼႆႉ လူဝ်ႇသူႇလႃႇပျႃးၵႃႈၼႆႉ လူဝ်ႇမႃးႁူဝ်ၵႃႈၼၼ်ႉၵႃႈၼႆႉၼႆ ႁဵတ်းၼႆဢွင်ႈၵႂႃႇ တီႈတႄႉလွႆတႆးလႅင်းၼႆႉ တေတူၵ်းလူမ်ႇၶႃႈၼႃႇ တေၵွႆ ဝႃႈဢမ်ႇဝႆႉသတိလီလီ။ ၵွပ်ႈပိူဝ်ႈဝႃႈ တၢင်းပုၼ်ႉၼႆႉ ပိူၼ်ႈမီးငိုၼ်းယဝ်ႉ ပိူၼ်ႈမီးငိုၼ်းယဝ်ႉၼႆ ပိူၼ်ႈၵေႃႈတေမီးသၢႆဝႆႉ တၢင်းမိူင်းထႆးၼႆႉၽွင်ႈၶႃႈၼႃႇ။ ပိူၼ်ႈတေၸႂ်ႉသၢႆပိူၼ်ႈ ငိုၼ်းၼႆႉ ပိူၼ်ႈၵူဝ်ၶႃႈလူး ပိူၼ်ႈၵႃႈယႃႈမဝ်းၵမ် ပိူၼ်ႈလႆႈမႃးၼမ်ၼႃႇ ၵႃႈႁႄႈ ၵႃႈၽွႆ ၵႃႈမႆႉ ၵႃႈယႃႈမဝ်းၵမ် ၵူႈၸိူဝ်ႉၵူႈမဵဝ်း လဵင်ႉၵႅင်ႉၶေႃးသႅၼ်ႇတိူဝ်ႇဝႆႉၶႃႈၼေႃႈ။ ၵႅင်ႉၶေႃးသႅၼ်ႇတိူဝ်ႇၵေႃႈ ႁဵတ်းၵၢၼ်ပၼ်ၶဝ် ပိူၼ်ႈဢဝ်ငိုၼ်းၸိူဝ်းၼႆႉႁႅဝ်လႄႈ မႃး ငိုၼ်းၼႆႉ မၼ်းႁဵတ်းလႆႈၵူႈမဵဝ်းၶႃႈ ၸၢင်ႈၽႂ်ၵေႃႈလႆႈၶႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈၵိၼ်ၶဝ်ႈၽႂ်ပဵၼ်ၸႂ်မၼ်းၼႆၶႃႈၼႃႇ ပိူၼ်ႈဢဝ်ငိုၼ်းလဵင်ႉဝႆႉႁႅဝ်လႄႈ ၵူၼ်းမၢင်ၵေႃႉၵေႃႈ မႃးယူႇမိူင်းၼႆႉ မၼ်းၵေႃႈတုၵ်ႉၶၶႃႈၼႃႇ။ ယူႇမိူင်းထႆးၼႆႉ ႁဵတ်းလုၵ်ႈၼွင်ႉပိူၼ်ႈၼႆႉ ႁႃငိုၼ်းဝၼ်း 200-300 300-400ၼႆႉ ဢမ်ႇၸႂ်ႈငၢႆႈငၢႆႈ တႃႇတေလဵင်ႉလုၵ်ႈလဵင်ႉမေး။ ပေႃးပိူၼ်ႈဢဝ်ငိုၼ်းၵွၼ်ႈယႂ်ႇယႂ်ႇ မႃးမွပ်ႈပၼ်ၶဝ်ၼႆႉ ႁဵတ်းၵၢၼ်ပၼ်ႁဝ်းၼႆႉၼႆႉၼႃႇၼႆ မၼ်းယူႇသပၢႆးဢဝ်ၶႃႈၼႃႇ။ မၼ်းလႆႈငိုၼ်းၵွၼ်ႈယႂ်ႇၵွၼ်ႈတူဝ်မႃး မႃးသိုဝ်ႉတီႈလိၼ်မိူင်းထႆးႁေ သိုဝ်ႉလူတ်ႉသိုဝ်ႉၵႃးႁေ ၵူၼ်းႁဝ်းၼႆႉ မၼ်းဢမ်ႇၵဵပ်း ယူႇသပၢႆးသပၢႆးႁေၵေႃႈ ၶႂ်ႈတႅင်ႇတူဝ်ထႄႉထႄႉ ဢၼ်ၵႂၢမ်းထႆးပိူၼ်ႈဝႃႈ ၶႂ်ႈတႅင်ႇတူဝ်ႁႂ်ႈပုင်ႇၸၢမ်ႇမၼ်း ၸိုဝ်ႈၸႂ်ႈၶိုၵ်ႉၶိုၵ်ႉႁေ တိုဝ်းမၢၼ်ႇတႃလမ်ႁေ ၶႂ်ႈၵႂႃႇလႄႇတၢင်းၼၼ်ႉတၢင်းၼႆႉ ၵႂႃႇလႄႇႁၢင်ႈ ၵႂႃႇၵိၼ်ၶဝ်ႈ လၢၼ်ႉၸိုဝ်ႈသဵင်ယႂ်ႇၼႄႇ ၼႆ ၶႂ်ႈၵႂႃႇထၢႆႇသႄႇလ်ၽီႇ ဢဝ်လူင်းၼႄပိူၼ်ႈတၢင်းတၢင်း သျူဝ်းၼႄပိူၼ်ႈတၢင်းတၢင်းၼႆႉ ၵူၼ်းႁဝ်းမၼ်းၼမ်ၵဵပ်းၸိူင်ႉၼၼ်ၶႃႈၼႃႇ။ ၵမ်ႈၽွင်ႈၵေႃႈ သူၼ်းငိုၼ်းပဵၼ်ၼႅပ်ႇပဵၼ်ၼႅပ်ႇ ဢဝ်ၼႆႉ ပဵၼ်မတ်ႉပဵၼ်မတ်ႉပဵၼ်မတ်ႉ ႁဵတ်းၼႆၶႃႈၼႃႇ။ ၶႂ်ႈႁႂ်ႈပိူၼ်ႈဢၢမ်းၶဝ်ဝႃႈ ၶဝ်မီးၼႃႇ ၶဝ်ရူၺ်းၼႃႇၼႆ ၵၢၼ်တုၵ်ႉၶၼႆႉ မၼ်းၶႂ်ႈႁဵတ်းယဝ်ႉၶႃႈၼႃႇ။ ပေႃးဝႃႈပိူၼ်ႈတၢင်းပုၼ်ႉ ပိူၼ်ႈသမ်ႉမီးငိုၼ်းႁႅဝ်ၼႆ ဢဝ်ငိုၼ်းဢွၵ်ႇမႃးပိူၵ်ႈပၼ်ၵူၼ်းတၢင်းၼႆႉႁေ ၸႂ်ႈႁဵတ်းၸိူင်ႉၼၼ်ၼႆ ၵမ်းၼႆႉ ၵူၼ်းတၢင်းၼႆႉၵေႃႈ ႁပ်ႉဢဝ်ငိုၼ်းႁႅဝ်ၵေႃႈ ႁဝ်းၶႂ်ႈၸွႆႈထႅမ်ၶူဝ်းလၢႆးဢိူဝ်ႈ၊ ႁဝ်းႁၵ်ႉၶူဝ်းလၢႆးဢိူဝ်ႈ၊ ၶူဝ်းလၢႆးလူဝ်ႇသွၵ်ႈတိၼ်လၢႆၵူႈၶႃႈ ၸဝ်ႈႁဝ်း၊ လူဝ်ႇမၢၵ်ႇႁူဝ်လၢႆႁွႆႇၶႃႈ၊ လူဝ်ႇသိူဝ်းလၢႆတူဝ်ၶႃႈ၊ လူဝ်ႇၶူဝ်းၸွႆႈၶူဝ်းထႅမ်ၸိူင်ႉႁိုဝ်ၶႃႈ၊ ဢဝ်ၶႃႈတေသိုဝ်ႉသူင်ႇပၼ် ႁႂ်ႈၼႃႇ။ ပိူၼ်ႈၵေႃႈလၵ်ႉသႂ်ႇၺၢၼ်ႇၵၼ်ၼႆႉ ၸွႆႈၵႂႃႇၸွႆႈၵႂႃႇ။ ဢေႃႈ ဢၵျွင်းဝႃႈ ၵူၼ်းၶဝ်မီးတၢင်းၼႆႉတၢင်းၼႆႉ ဢဵၼ်ႁႅင်းၵူၼ်းၶဝ်မီးၵႃႈၼႆႉၼႆ ပိူၼ်ႈၵေႃႈတွႆႇသၢႆၸူးၵၼ်ႁႂ်ႈလႄႈ မႃးသိမ်းပႅတ်ႈ ၵႃႈၼၼ်ႉၼႃႇ ၵႃႈၼႆႉၵႃႈၼၼ်ႉ လၢႆးမိူင်းတႆးပွတ်းႁွင်ႇၼႆႉ ဢွၵ်ႇမႃးၸိူင်ႉၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ လၢႆးမိူင်းတႆးပွတ်းႁွင်ႇ ၵူၼ်းႁၵ်ႉၶူဝ်းလၢႆး ၵမ်ႈၽွင်ႈၶႃႈၼေႃႈ။ ႁၵ်ႉႁႅဝ်ၵေႃႈ ႁဵတ်းႁႂ်ႈၶူဝ်းလၢႆးပေႃးလူမ်ႉၸူမ်ၵႂႃႇၼႆႉ မၼ်းမီးၶႃႈ ၸိူင်ႉၼႆၶႃႈၼႃႇ။ ပိူၼ်ႈႁွင်ႉဝႃႈ ႁၵ်ႉၸၢတ်ႈတႃဝွတ်ႇ ႁၵ်ႉၸိူဝ်ႉၸၢတ်ႈတႃဝွတ်ႇ ဢၼ်ၼၼ်ႉၼႃႇ။ ၶူဝ်းလၢႆးႁဝ်းၶဝ်ၵေႃႈ လူဝ်ႇလႆႈႁူႉဝႆႉလီလီ။ ၽူႈၼမ်းၽူႈယႂ်ႇ ၵူၼ်းလူင်ၵူၼ်းလၢႆးၶဝ် လူဝ်ႇၵူတ်ႇထတ်းတူၺ်းလီလီ။ ၵူၼ်းဢၼ်ၸွႆႈထႅမ်မႃးၼႆႉ ပဵၼ်ၽႂ်၊ ၸွင်ႇႁဝ်းယၢမ်ႈႁၼ်ၼႃႈႁၼ်တႃမၼ်းႁႃႉ၊ ၸွင်ႇႁဝ်းယၢမ်ႈႁူႉၸၵ်းမၼ်းႁႃႉ၊ ၸွင်ႇမၼ်းႁၵ်ႉၶူဝ်းလၢႆးႁဝ်းတႄႉယူႇႁႃႉၼႆ လူဝ်ႇလႆႈၵူတ်ႇထတ်းလူင်း ထိုင်ပိုၼ်ႉထိုင်တီႈထိုင်လႅၼ်မၼ်းၶႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ၶူဝ်းလၢႆးၼႆႉ ၸၢင်ႈၵွႆၶႃႈၼႃႇ ၸၢင်ႈၵွႆ။ ႁဝ်းၶႃႈမႃးတူၺ်း ဢိတ်ႇသရေးၶဝ် ပိူၼ်ႈႁဵတ်းၵၢၼ်ၼႆႉ ပိူၼ်ႈႁူႉလီၼႃႇၶႃႈ။ ပိူၼ်ႈၸႂ်ႉသူဝ်ႇသျႄႇမီႇတီႇယႃႇပိူၼ်ႈၶႃႈၼႃႇ၊ ပိူၼ်ႈၸႂ်ႉ AI ၶွင်ပိူၼ်ႈၼႆႉ ပိူၼ်ႈႁဵတ်းမႃး ၽဵတ်ႉၼႆၶႃႈ။ ပိူၼ်ႈႁွင်ႉဝႃႈ ၽဵတ်ႉဢီႈသင်ၵေႃႈ ၶႂ်ႈမိူၼ်ၸိူင်ႉဝႃႈ ထူဝ်းရသပ်းၼႆၶႃႈၼေႃႈ။ ပိူၼ်ႈၸႂ်ႉၽဵတ်ႉၶွင်ပိူၼ်ႈႁေၵေႃႈ တိတ်းတေႃႇသိုဝ်ႇသၢၼ်ႁႃၵၼ်ၼႆ။ ဢိတ်ႇသရေးၶဝ်ၼႆႉ ပွမ်ႁဵတ်းၽဵတ်ႉဢၼ်ၼၼ်ႉႁေ ၶၢႆပၼ်ႁိတ်ႉပူဝ်ႇလေႃႉၼႆႉ ပဵၼ်ၽၼ်းၶိူင်ႈ 1,500 ၶိူင်ႈၼႆၶႃႈယဝ်ႉၼေႃႈ။ ႁေၵေႃႈ ႁဵတ်းႁႂ်ႈၽဵတ်ႉဢွၼ်ႇတူဝ်ၼႆႉ တႅၵ်ႇမိူဝ်ႈလဵဝ်ၵၼ် ၵမ်ႈၽွင်ႈၵေႃႈတၢႆ ၵမ်ႈၽွင်ႈၵေႃႈ ဢၼ်မၢတ်ႇၸဵပ်းၼႆႉ ၼမ်ၼႃႇၶႃႈ။ တၢႆၼႆႉ တၢႆမွၵ်ႈ 10 ပၢႆၼႆၶႃႈၼေႃႈ ဢၼ်တၢႆၼႆႉၶႃႈၼႃႇ။ ဢၼ်မၢတ်ႇၸဵပ်းၼႃႈ ပေႃးလူႉပေႃးလႅဝ်ၵႂႃႇ သဵင်ႈယွတ်ႈယႃႈယၢပ်ႇၼႃႇၼႆႉ ပဵၼ်ၵူၼ်းပဵၼ်ႁဵင်ပၢႆၶႃႈ ဢၼ်ၼႆႉၶႃႈၼေႃႈ။ ပိူၼ်ႈၸွပ်ႇသွၵ်ႈတူၺ်းၼႆႉ ပိူၼ်ႈၶႅၼ်ႇတႄႉတႄႉၶႃႈ ဢိတ်ႇသရေးၼႆႉၶႃႈၼႃႇ။ ၵၢၼ်ၶၢဝ်ႇၵၢၼ်ငၢဝ်းပိူၼ်ႈၼႆႉ ၵၢၼ်လပ်ႉပိူၼ်ႈၼႆႉ ၶႅၼ်ႇၼႃႇ။ ႁိတ်ႉပူဝ်ႇလေႃႉၶဝ် ႁႃးမၢတ်ႉၶဝ် ဢၼ်ၽူႈၼမ်းၶဝ်ယူႇၵႃႈလႂ်ၵႃႈလႂ်ၼႆႉ ပိူၼ်ႈပေႃးသွတ်ႇသွင်ႇဝႆႉဢဝ်တႃႇသေႇၶႃႈၼႃႇ။ မွင်းဝႃႈ ဢွၵ်ႇဢူးမူင်းမႃး ပိူၼ်ႈဢဝ်မၢၵ်ႇလိုင်ႈသႂ်ႇၵမ်းလဵဝ် ႁိတ်ႉပူဝ်ႇလေႃႉၼႆႉ ၽူႈၼမ်းၶဝ်သၢမ်ၵေႃႉၼႆႉ တၢႆၶႃႈၼႃႇ။ ၵေႃႉမၢႆၼိုင်ႈ မၢႆသွင် မၢႆသၢမ်ၼႆႉ ပိူၼ်ႈႁၢႆၵွႆပႅတ်ႈမူတ်းၶႃႈ။ သၢႆၶၢဝ်ပိူၼ်ႈၶႅမ်ႉၼႃႇၶႃႈၼႃႇ။ ပိူၼ်ႈၸိူင်ႉၼင်ႇ ၽူႈၼမ်းႁႃးမၢတ်ႉ ၵႂႃႇယူႇတီႈမိူင်းၵုင်းတေႇႁရၢၼ်ႇ တီႈမိူင်းလူင်ဢီႇရၢၼ်ႇၼႆႉၵေႃႈ ဢမ်ႇလွတ်ႈၶႃႈၼႃႇ။ ဢိတ်ႇသရေးဢဝ်မၢၵ်ႇၵႂႃႇပွႆႇသႂ်ႇတၢႆၶႃႈၼေႃႈ။ ၵႂႃႇယူႇတီႈၼႂ်းမိူင်းသီႇရီႇယႃးၵေႃႈ ဢမ်ႇလႆႈၶႃႈ တၢႆ။ RCSS ၼႆႉ သၢႆၶၢဝ်ၼႆႉ မၼ်းလူဝ်ႇမီးဝၼ်းၸိူင်ႉၼၼ်ၶႃႈ။ ပေႃးၶႂ်ႈႁႂ်ႈ RCSS လွတ်ႈၽေးၶႃႈၼႃႇ။ ၽႂ်ၶႂ်ႈသူင်ႇဢီႈသင်ၵေႃႈ ပၼ်သူင်ႇၵႂႃႇပႂ်ႉလႄႈပႂ်ႉထႃႈ။ ပိူၼ်ႈသူင်ႇမႃး ငိုၼ်းမိုၼ်ႇသွင်မိုၼ်ႇဝႃႈ ငိုၼ်းသႅၼ်သွင်သႅၼ်ဝႃႈ ၸူမ်းၼႃႇၶႃႈ ၸူမ်းၼႃႇ။ ဢၼ်ၼႆႉ ၵူၼ်းႁဝ်းမီးၵႃႈၼႆႉ သူင်ႇမႃး သူင်ႇမႃး။ ၵမ်းလိုၼ်းမႃး ပိူၼ်ႈမႃးဝႅတ်ႉဢဝ် ဝႅတ်ႉဢဝ်ၶႃႈ။ ပိူၼ်ႈၵဵပ်းၵႂႃႇ ၵဵပ်းၵႂႃႇ ၵႃႈလႆႈထွႆ ၵႃႈလႆႈထွႆၶႃႈၼႃႇ။ ပေႃးဝႃႈၵူၼ်းလူင်တၢင်းၼိူဝ်ၵေႃႈ ထႃႈတေဝႆႉဝႃႈဝၢင်းၶႃႈၼေႃႈ။ လွင်ႈၼႆႉ ပေႃးဝႆႉဝႃႈဝၢင်းၵေႃႈ ၵွႆၶႃႈ။ ႁဝ်းၶႃႈမႃးတူၺ်းၼႂ်းၸိူင်းသၢမ်ၵူၵ်းၵေႃႈ ၵွႆ ယွၼ်ႉပိူဝ်ႈဝႃႈဝႃႈဝၢင်း သူႇမႃးဢီႇလႄႈ ၶူင်ပဵင်းႁၢမ်းၵၼ်ၶႃႈၼေႃႈ။ ၶူင်ပဵင်းၼႆႉ ႁဵတ်းၸိူင်ႉပွႆႇၵူၼ်းသိုၵ်းမၼ်းၵႂႃႇယူႇၸွမ်းႁိမ်းသူႇမႃးဢီႇၼႆႉ ၵမ်းဝႃႈ ၸုမ်းသိုၵ်းသူႇမႃးဢီႇၶဝ် ၺွပ်းလႆႈၵေႃႈဝႃႈ ပွႆႇၶိုၼ်းဝႃႈ ၸုမ်းၺွပ်း ပိူၼ်ႈလေႃႉဢဝ်ၼၼ်ႉၶႃႈၼႃႇ။ ၵမ်းလိုၼ်းမႃး သူႇမႃးဢီႇၶဝ်ၵေႃႈ ယၢမ်ႈၸႂ်ဢဝ်ၶႃႈၼႃႇ။ မႃးၼႂ်းပႃႇၼႂ်းလဝ်ႇၼႂ်းႁူၺ်ႈၼႂ်းလွႆၼႆႉ လိုပ်ႈလမ်းမႃး လိုပ်ႈလမ်းမႃး တေႃႇတႄႉဝႃႈ တေႃႇသူႈၵၼ်ဢီႈထွႆတႄႉတႄႉ ၽိူဝ်ႇဝႃႈမႃးၽႅဝ်ၵၢင်တၢင်း ဢဝ်ပိူၼ်ႈၽႆးၽဝ်ၶႃႈၼႃႇ ၽဝ်ထိူၼ်ႇၽဝ်ပႃႇ ပဵၼ်ၶၢဝ်းႁႅင်းၶႃႈလူး။ တၢင်းၼႃႈၵေႃႈၽၼ်း တၢင်းလင်ၵေႃႈၽႆးၽဝ် ႁဵတ်းၼႆ ၵွႆၼမ်မႃးၼမ် သူႇမႃးဢီႇလႄႈ တၢႆလႆႈၵိုတ်းၶႃႈၼေႃႈ။ ၵတ်ႉၵႃႈၽူၼ်လူင်တူၵ်းမႃးပၼ်မၼ်း ႁဵတ်းလႄႈ တင်းလွတ်ႈဢသၢၵ်ႈသၢႆၸႂ်ၶႃႈၼေႃႈ။ ပိူၼ်ႈလွၵ်ႇလေႃႉၵူၼ်း ပိူၼ်ႈႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈပၢၼ်သၢမ်ၵူၵ်းမိူင်းၶႄႇၼၼ်ႉၵေႃႈ မၼ်းမီးမႃးၸိူင်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ဢိတ်ႇသရေးၶဝ်ၵေႃႈ မီးသၢႆၶၢဝ်ႇၸိူင်ႉၼႆ။ မိူဝ်ႈပၢၼ် ၵျႃႇမၼီႇၶႃႈၼေႃႈ ႁိတ်ႉတလႃႇ ဢၼ်ဝႃႈၼႃႇ ႁိတ်ႉတလိူဝ်ႇ ဢၼ်ဝႃႈ ဢတွၵ်ႉ ႁိတ်ႉတလိူဝ်ႇ ၼၼ်ႉၶႃႈၼႃႇ ယၢမ်ႈၵူၼ်းၶိူဝ်းၵျူးၶဝ်တၢႆၼႆႉ ပဵၼ်လၢႆလၢၼ်ႉၶႃႈၼေႃႈ။ ပဵၼ်လၢၼ်ႉပၢႆၼႆၵေႃႈ ဢမ်ႇႁူႉၶႃႈၼေႃႈ။ ၵမ်းလိုၼ်းမႃးၼႆႉ ၶဝ်ၶွတ်ႇၽွတ်ႈသၢႆၶၢဝ်ႇၶဝ်ၼႆႉ ၶဝ်တေမၢင်ႇပႅတ်ႈ ဢတွၵ်ႉ ႁိတ်ႉတလိူဝ်ႇ ၼႆၶႃႈၼေႃႈ။ ၶဝ်ၼႆႉ ၵျႃႉၶႅၼ်ႇၼႃႇ သၢႆၶၢဝ်ႇၶဝ်ၼႆႉ ၵျႃႉၶႅၼ်ႇၼႃႇ သင်ႇႁၢၼ်ၵူၼ်းလႆႈ သၢႆၶၢဝ်ႇၶဝ်ၼႆႉ။ ၵမ်းလိုၼ်းသုတ်းမႃးၼႆႉ ၶဝ်ၵေႃႈ ႁႅမ်တၢႆပႅတ်ႈ ၽူႈၼမ်းၶွင်ၵျႃႇမၼီႇၶဝ် တင်းၼမ်တင်းလၢႆၶႃႈ ၸုမ်းဢိတ်ႇသရေးၶဝ်ၼႆႉၶႃႈၼႃႇ။ ၼႆႉမၼ်းၶႅၼ်ႇမႃး ၸဵမ်မိူဝ်ႈပၢၼ်ၼၼ်ႉပုၼ်ႉၶႃႈ ဢိတ်ႇသရေးၼႆႉ လူၺ်ႈတီႈၶဝ်မီးဝၢၼ်ႈမီးမိူင်း ၶဝ်ဝႃႈ ၽြႃးပဵၼ်ၸဝ်ႈပၼ်ဝၢၼ်ႈၶဝ်မိူင်းၶဝ် ၶဝ်မႃးတိတ်းတင်ႈဝၢၼ်ႈတင်ႈမိူင်းၼႆ။ တင်ႈတႄႇမိူဝ်ႈၼၼ်ႉမႃးၼႆႉ ၶဝ်ၶတ်းၸႂ်လႆႈဝၢၼ်ႈလႆႈမိူင်း လႆႈမႃးယဝ်ႉ ဝၢၼ်ႈမိူင်းၼႂ်းၵၢင်ပၢင်ႇလၢႆႇထလေးသၢႆးဢွၵ်ႇၼႆၶႃႈၼႃႇ။ ႁဵတ်းႁႂ်ႈပေႃးမီးလိၼ်တီႈၽုၵ်ႇသွမ်ႈႁႅဝ်လႄႈ ၶၢႆဢွၵ်ႇတၢင်ႇဝၢၼ်ႈတၢင်ႇမိူင်းလႆႈၼႆ ဢွၵ်းဢေႃၶဝ်ၼႆႉလီတႄႉ။ ဢၢႆႇရွၼ်ႇတူမ်း ဢၼ်ဝႃႈၶႃႈၼႃႇ ဢၢႆႇရွၼ်ႇတူမ်း ဢၼ်ဝႃႈၼႆႉ မၼ်းပဵၼ်ၶိူင်ႈလၢၵ်ႈၼၢၵ်ႈ ႁႄႉၵင်ႈတၢင်းၵၢင်ႁၢဝ် ပိူၼ်ႈယိုဝ်းမႃး ပၢၵ်ႇၽုၵ်ႈႁဵင်လုၵ်ႈ မၼ်းႁပ်ႉမိုဝ်းလႆႈမူတ်းၶႃႈ။ ဢၼ်ႁပ်ႉမိုဝ်းလႆႈၼၼ်ႉ မီးၵမ်ႈဢေႇၶႃႈၼေႃႈ။ ၼႂ်းဢိတ်ႇသရေးၶဝ် ႁဵတ်းဢွၵ်ႇလႆႈၶႃႈ ၶိူင်ႈမိၼ် မၢၵ်ႇသူဝ်ႇလူတ်ႇၶႃႈၼေႃႈ မၢၵ်ႇတူင်ႇပျၢၼ်ႇ ပိူၼ်ႈႁွင်ႉဝႃႈ ขีปนาวุธ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၵွင်ႈၵၢင်ႇလၢၵ်ႈၼၢၵ်ႈ လူတ်ႉတႅင်ႇၵႃးထၢင်ႇ ၵူႈၸိူဝ်ႉၵူႈမဵဝ်း ၶဝ်ႁဵတ်းဢွၵ်ႇလႆႈမူတ်းၶႃႈ ဢိတ်ႇသရေးၶႃႈၼေႃႈ။ ၼမ်ႉပၢင်ႇလၢႆႇ ၼမ်ႉၸဵမ်းၵိူဝ်ၼႆႉ ၸုပ်ႇၶိုၼ်ႈမႃးႁႅဝ်လႄႈ ၵၼ်ႇၵွင်ႈၼႆႉ ပဵၼ် 28 တီႈၶႃႈဝႃႈ ၼင်ႇႁိုဝ်ပေႃးတေပဵၼ်ၼမ်ႉၸၢင်ႇဢႃႈၶႃႈလႄႈ ႁူတ်းသႂ်ႇသူၼ်ၽၵ်းလႆႈၶိုၼ်ႈမႃးၼႆၶႃႈၼႃႇ။ မိူင်းတႆးႁဝ်းၶႃႈၼႆႉ ပႃႇမႆႉဢုတုမ်သူမ်ပုၼ်းၶႃႈၼေႃႈ ၶိုၵ်ႉၶႅမ်ႉ လိၼ်ၼမ်ႉသၽႃႇဝ ၶၢဝ်းၵတ်းၵေႃႈၵတ်းပၼ် ၶၢဝ်းမႆႈၵေႃႈမႆႈပၼ် ၶၢဝ်းႁိုဝ်ႉၵေႃႈၾူၼ်တူၵ်းပၼ် ႁဵတ်းၼႆ ယႃႇသီႇဢုတုသၢမ်ၶၢဝ်း ၶႅမ်ႉလႅပ်ႈ ၼမ်ႉလိၼ်ႁိၼ်ၽႃ ၶႅမ်ႉလႅပ်ႈ မိူင်းတႆးႁဝ်းၶႃႈၼႆႉ ပွႆႇပၼ်ပိူၼ်ႈ ၸဵမ်မိူဝ်ႈပၢၼ်ၸဝ်ႈၾႃႉ ၸဝ်ႈၾႃႉ 33 ၸဝ်ႈ မၼ်းပဵၼ်ဢၼ်လဵဝ်ၵၼ်မႃး။ ဢင်းၵိတ်ႉဢုပ်ႉပိူင်ႇ ၶၢဝ်းတၢင်း 60 ပီ၊ ဢင်းၵိတ်ႉဢွၵ်ႇမိူင်းၵႂႃႇ မၢၼ်ႈၶိုၼ်ႈမႃးဢုပ်ႉပိူင်ႇ ၶၢဝ်းတၢင်း 76 ပီၶႃႈၼေႃႈ။ ၵေႃႈပႆႇပဵၼ်ဢၼ်လဵဝ်ၵၼ်မႃးလႆႈၶႃႈ။ သိုၵ်းတႆးႁဝ်းၶႃႈ သွင်ၸုမ်း မိူဝ်ႈလဵဝ်ၼႆႉ မိူဝ်ႈပၢၼ်ၸဝ်ႈၾႃႉၼႆႉ ႁဝ်းၶႃႈဝႃႈ မီးၸဝ်ႈၾႃႉ 33 ၸဝ်ႈၼႆၵွၼ်ႇၼႄႇ မၼ်းပႆႇမိူၼ်ၵၼ်။ ၵမ်းၼႆႉ ၵိုတ်းသွင်ၸုမ်းဢွၼ်ႇၵူၺ်းၼႆႉ ၵိုတ်းၶူဝ်းလၢႆးလႄႈၶူဝ်းၶဵဝ် ပႆႇပဵၼ်ဢၼ်လဵဝ်ၵၼ်လႆႈၼႆႉ တိုၵ်ႉႁႃယၢင်ႈပႆၸွမ်းသဵၼ်ႈတၢင်းၸဝ်ႈၾႃႉ မိူဝ်ႈၵူႈပွၵ်ႈ ၵွႆ ၵွႆယွၼ်ႉၽႂ်ၼႆ ၵွႆယွၼ်ႉၶူဝ်းၶဵဝ်ၶႃႈ။ ၶူဝ်းၶဵဝ်တႅၵ်ႇဢွၵ်ႇၸဝ်ႈၼွႆႉၵႂႃႇ ႁွင်ႉပိူၼ်ႈ ၵႂႃႇၽိတ်ႈပၢင်းပိူၼ်ႈ တၢင်းဢွၵ်ႇၶူင်းပုၼ်ႉမႃး မႃးမၢင်ႇၸဝ်ႈၼွႆႉၶဝ် မၢင်ႇၸဝ်ႈၵွၼ်းသိူင်းၶဝ် ၶႃႈၼေႃႈ။ ၵမ်းလိုၼ်းမႃး ၸဝ်ႈၵွၼ်းသိူင်း ၸဝ်ႈၶုၼ်သႃႇ ႁူမ်ႈၵၼ်ၶိုၼ်း တိုပ်ႉလမ်းမၢင်ႇ ၶၢမ်ႈၶူင်းၵႂႃႇၶိုၼ်းမူတ်း။ ၸဝ်ႈၶုၼ်သႃႇမီး ၵမ်းၼႆႉ ၶူဝ်းၶဵဝ်ၼႆႉ ၶိုၼ်းၵႂႃႇပၢင်းပိူၼ်ႈမႃး မႃးမၢင်ႇၶူဝ်းလၢႆး ပရဝတ်ႉသၢတ်ႈသမ်ႉႁွႆး ၸိူင်ႉၼႆၶႃႈ ပီႈၼွင်ႉၶဝ်။ သင်ၸိူဝ်ႉဝႃႈ ၶူဝ်းၶဵဝ်ၵေႃႈ ယွမ်းသုမ်းၼႆၶႃႈလႄႈ မိူဝ်ႈပီ 2009 မိူဝ်ႈမၢၼ်ႈမိပ်ႇၶဝ်ဝၢင်းၶိူင်ႈၼၼ်ႉၶႃႈၼႃႇ ၸဝ်ႈပၢင်ႇၾႃႉၼႆႉ ယွမ်းသေသလၢၵ်ႈ ၸၼ်ႉၽူႈၼမ်းမၼ်း မႃးႁူမ်ႈႁွမ်းၸဝ်ႈယွတ်ႈသိုၵ်းၼႆလႄႈ ၸဝ်ႈယွတ်ႈသိုၵ်းၵေႃႈ မၼ်းၵေႃႈဢမ်ႇႁုပ်ႈသိမ်းဢဝ်တင်းမူတ်းၶႃႈလႃႈ။ မိူၼ်ၸိူင်ႉၼင်ႇဝႃႈ ဢုၵ်ႉၸႃႇပိတ်ႉၸေးၶွင်ၸဝ်ႈပၢင်ႇၾႃႉၼႆႉ မၼ်းတိုၼ်းတေဢမ်ႇႁုပ်ႈသိမ်းယူႇယဝ်ႉ။ ၵူၺ်းၵႃႈဝႃႈ ၸၼ်ႉသိုၵ်းဢၼ်ဝႃႈၼႆႉတႄႉၵေႃႈ သိုၵ်းဢၼ်ဝႃႈၼႆႉၼႆႉ ၼိုင်ႈၸုမ်းၼႆႉ မၼ်းလူဝ်ႇလႆႈမီးၵေႃႉလဵဝ်ဝႆႉၶႃႈၼႃႇ။ မီးသွင်ၵေႃႉၼႆႉ မၼ်းဢမ်ႇၸႂ်ႈမဵဝ်းပိူၼ်ႈၶႃႈၼႃႇၼေႃႈ။ မိူင်းၼိုင်ႈလုၵ်ႈၼႆႉ မၼ်းမီးၶုၼ်သွင်ၵေႃႉ မၼ်းလူဝ်ႇလႆႈမီးၶုၼ်ၵေႃႉလဵဝ်ဝႆႉ။ ပေႃးဝႃႈမႃးႁူမ်ႈႁွမ်းၵၼ်ယဝ်ႉၼႆ ၸဝ်ႈပၢင်ႇၾႃႉၼႆႉ ယွမ်းသေသလၢၵ်ႈ ႁႂ်ႈၸဝ်ႈယွတ်ႈသိုၵ်းၼႆႉ ယိပ်းၵမ်သိုၵ်းတင်းမူတ်း ၶူဝ်းလၢႆးၶူဝ်းၶဵဝ်ၼႆႉ ႁႂ်ႈမၼ်းပဵၼ်ဢၼ်လဵဝ်ၵၼ်ပႅတ်ႈ။ ၵူၺ်းၵႃႈ ဢုၵ်ႉၸႃႇပိတ်ႉၸေးၸဝ်ႈပၢင်ႇၾႃႉ မီးလၢႆမိုၼ်ႇလၢႆသႅၼ်လၢႆႁဵင်လၢၼ်ႉၵေႃႈ ၸဝ်ႈယွတ်ႈသိုၵ်းတေဢမ်ႇသိမ်းၵဝ်ႇၶႃႈၼႃႇ။ ၵူၺ်းၵႃႈ ဢၼ်ၸဝ်ႈယွတ်ႈသိုၵ်း တေႁဵတ်းၼႆႉ မိူၼ်ၸိူင်ႉၼင်ႇ ၸဝ်ႈပၢင်ႇၾႃႉၵေႃႈ ႁႂ်ႈယူႇတႂ်ႈၸဝ်ႈယွတ်ႈသိုၵ်း ႁႂ်ႈၼႆၼၼ်ႉၶႃႈၼႃႇ။ ၵူၼ်းႁဝ်းၶႃႈၼႆႉ မၼ်းယူႇတႂ်ႈၵၼ် မၼ်းဢမ်ႇၸႂ်ႈတၢႆၶႃႈလူးၼေႃႈ။ လီလိူဝ်ႁဝ်းၵႂႃႇယူႇတႂ်ႈပိူၼ်ႈၼႃႇ။ မိူဝ်ႈလဵဝ်ၼႆႉ ၼႂ်းၸဵတ်းၸုမ်းပွတ်းႁွင်ႇၼႆႉ ႁဝ်းယူႇတႂ်ႈပိူၼ်ႈၼၼ်ႉၵေႃႈၶႃႈလူး။ ႁဝ်းလႆႈဢုပ်ႉတပ်ႉသိုၵ်းႁဝ်း SSPP သေတႃႉၼႆၵေႃႈ ပေႃးဢဝ်ၼႂ်း FPNCC ၸၸုမ်းဝႃႈ ႁဝ်းယူႇတႂ်ႈပိူၼ်ႈၵူၺ်းၶႃႈၼႃႇ၊ ႁဝ်းယူႇတႂ်ႈသွၵ်းတိၼ်ပိူၼ်ႈၼၼ်ႉၶႃႈၼႃႇ၊ မၼ်းၵေႃႈမိူၼ်ၼၼ်ၼႃႇ။ သင်ၸိူဝ်ႉဝႃႈ ႁဝ်းမႃးယွမ်းသေသရႃႇ ယူႇတႂ်ႈၸိူဝ်ႉၸၢတ်ႈ ယူႇတႂ်ႈၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆလႄႈ သိုၵ်းႁဝ်းၼႆႉ မၼ်းယိင်ႈယႂ်ႇၶိုၼ်ႈမႃးၵမ်းလဵဝ်ႁိုဝ်ၼႆ ၵူၼ်းဝၢၼ်ႈၵူၼ်းမိူင်းၵေႃႈ တေၸူမ်း တေသိူဝ်း တေမႃးႁဵတ်းသိုၵ်းၼမ်ၼႃႇ။ မိူၼ်ၸိူင်ႉၼင်ႇ ၼၢႆးထုၼ်းမၼ်း ပေႃႈလဵင်ႉလၢဝ်းပၢၼ်း ၽူႈယူႇပိူင်လင်ႁႅဝ်လႄႈ တႃႇတေၸွႆႈငိုၼ်းတွင်း ဢၼ်မီးယူႇၼွၵ်ႈမိူင်းၼႂ်းမိူင်းၼႆႉ ၼမ်ၼႃႇၶႃႈ။ ႁဵတ်းၼႆတႄႉ မိူင်းတႆးၼႆႉ ဢမ်ႇလွတ်ႈလႅဝ်းၵွၼ်းၶေႃ ၼႆၵႂၢင်လႆႈၶႃႈၼေႃႈ။ ပေႃးဝႃႈႁဝ်းၶႃႈ ပရၵၢတ်ႇမိူင်းတႆး လွတ်ႈလႅဝ်းၵွၼ်းၶေႃသေတႃႉၼႆ ႁဝ်းၵုမ်းၵမ်လႆႈလီၶႃႈ။ ပေႃးဝႃႈႁဝ်းၶႃႈ ပရၵၢတ်ႇမိူင်းတႆးၵွၼ်းၶေႃ ဢၼ်ဝႃႈၼၼ်ႉ ပရၵၢတ်ႇၼႆႉ ဢမ်ႇလမ်ႇလွင်ႈၶႃႈၼႃႇ။ ႁဝ်းဢမ်ႇတၢပ်ႈလူဝ်ႇလႆႈၸိုဝ်ႈလႆႈသဵင် လူဝ်ႇလႆႈႁႂ်ႈသႂ်ႇၼႂ်းမၼ်းလီၵူၺ်း၊ လူဝ်ႇလႆႈႁႂ်ႈၵူၼ်းမိူင်းႁဝ်းၶႃႈ ယူႇလီၵိၼ်လီ ၵႃႉငၢႆႈၶၢႆလႆႈ ၶႃႈၼေႃႈ၊ လူဝ်ႇလႆႈၵိၼ်ဝၢၼ်ၼွၼ်းဢုၼ်ႇ ၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉဝႃႉပၢင်သၢင်းၶဝ် ဝၼ်းမိူဝ်ႈၼႆႉ ၶဝ်ဢမ်ႇပႆႇလႆႈဝႃႈ ဝႃႉပီႈၼႄႇၶႃႈလူး၊ ၵူၺ်းၵႃႈ ၶဝ်ၼႆႉ လွတ်ႈလႅဝ်းၵွၼ်းၶေႃလီၼႃႇ၊ ဢမ်ႇမီးၽႂ်မႃးၵုမ်းၵမ်ၼိူဝ်ၶဝ်ၶႃႈၼႃႇ။ ယူႇလႆႈလွတ်ႈလွတ်ႈလႅဝ်းလႅဝ်း 24 ၸူဝ်ႈမူင်းၶႃႈၼႃႇ။ ၼႂ်းပိုၼ်ႉတီႈၶွင်ၶဝ်ၵေႃႈ ၶိုၼ်ႈယႂ်ႇမႂ်ႇသုင် ႁိူင်းမုၼ်းလႅင်း ပိူင်းသႂ်လီတႄႉတႄႉဝႃႈဝႃႈ။ လူဝ်ႇလႆႈသႂ်ႇၼႂ်းမၼ်းလီၵူၺ်းၶႃႈ ၶႃႈၼႃႇ။ လူတ်ႉၵႃးၼႆႉ လူဝ်ႇႁႂ်ႈဢိင်ႇၵိၼ်ႇၶိူင်ႈမၼ်းလီၵူၺ်း။ ႁိူၼ်းမၼ်းၼႆႉ ၶႂ်ႈယွၵ်းယွၵ်း ၶႂ်ႈပဵၼ်ႁိုဝ်ပဵၼ် ဢမ်ႇပေႃးၶႂ်ႈလမ်ႇလွင်ႈၵႃႈႁိုဝ်၊ လူဝ်ႇႁႂ်ႈမၼ်းတၢင်ႇၶူဝ်းတၢင်ႇၶွင်လႆႈၵူၺ်း။ ၵႃးဢဝ်မႂ်ႇၸၢၵ်ႈၸၢၵ်ႈၶႃႈၼေႃႈ၊ လူတ်ႉလီႇဝူဝ်ႇ ဝီႇၵူဝ်ႇ မႂ်ႇၸၢၵ်ႈၸၢၵ်ႈၵူၺ်းၼႃႇ၊ ၶိူင်ႈမၼ်း ၼမ်ႉမၼ်း မၼ်းႁူဝ်ဝႃႈ ဢၼ်ၼၼ်ႉမၼ်းလီဝႃႈ ဢၼ်ၼႆႉမၼ်းလီဝႃႈ ၶပ်းၵႂႃႇဢိတ်းၵေႃႈတၢႆဝႃႈၼႆ။ ထူးသင်ၶႃႈ ထူးသင်ၶႃႈ ဢမ်ႇႁဵတ်းၵၢၼ်လႆႈၼႆၶႃႈၼႃႇ။ ႁဝ်းတပ်ႉသိုၵ်းၸိုင်ႈတႆး ႁဝ်းဢၢၼ်ႇဢဝ်မိူင်းတႆးၵွၼ်းၶေႃ ပရၵၢတ်ႇၼႆ ႁမ်ႉ ၼႂ်းၶၢဝ်ႇ RFA ၶၢဝ်ႇ BBC ၶၢဝ်ႇၼွၵ်ႈဝၢၼ်ႈၼွၵ်ႈမိူင်းၼႆ ႁႆႈပေႃးလင်ဢသဵင်ႈ။ ၶိူင်ႈႁိုဝ်ၵွင်ႈၵၢင်ႇလၢၵ်ႈၼၢၵ်ႈ တၢင်းၵၢင်ႁၢဝ်ႁဝ်းၵေႃႈမီးၶႃႈၼေႃႈ။ ဢဵၼ်ႁႅင်းႁဝ်းၵေႃႈ ပႆႇပဵင်းလူင်ပွင်ၸိုင်ႈသိုၵ်းမၢၼ်ႈလႆႈၼႆ ႁဝ်းပရၵၢတ်ႇၵေႃႈ မိူၼ်ၸိူင်ႉဝႃႈ ႁဝ်းပရၵၢတ်ႇႁႅမ်တူဝ်ႁဝ်းတၢႆၶိုၼ်းၼႆၶႃႈၼႃႇ။ တွင်းပရၵၢတ်ႇၶႃႈၼႃႇ ဢမ်ႇတွင်းပိုၼ်ၽၢဝ်ႇ ဢမ်ႇတွင်းၵႂႃႇဢူတ်ႇလမ်ႉဢူတ်ႇလူၺ်းၼႄပိူၼ်ႈ။ ငိုၼ်းမီးပဵၼ်ပိုၵ်း ပဵၼ်ပိုၵ်း ပဵၼ်ပိုၵ်း ပဵၼ်ၼႅပ်ႇ ပဵၼ်ၼႅပ်ႇ ဢဝ်မႃးၶျူဝ်းၼႄပိူၼ်ႈ ၼိူဝ်ၾဵတ်ႉပုၵ်ႉ ၼိူဝ်ယူႇထုပ်ႉဢႃႈ။ ၼႆႉၵေႃႈၼမ်ၼႃႇ ဢဝ်မႃးငိုၼ်းၼႃႇ တႃႇၵႂႃႇသျွပ်ႉပိင်း ဢဝ်မႃးႁႂ်ႈမတ်ႉၼူၼ်ႉၼႃႇ ယွၼ်းၽူဝ်မၼ်းၼူၼ်ႉၼၼ်ႉၶႃႈၼႃႇ။ ပီႈၼွင်ႉၵူၼ်းထႆးၶဝ် ၵမ်ႈၽွင်ႈႁဵတ်းၼၼ်လူး။ မိူဝ်ႈလဵဝ်ၼႆႉ တမ်းရူတ်ႇ ယၵ်ႉယႂ်ႇ ၸၵ်းသႂ်ႇလၵ်ႉသႂ်ႇၵႂႃႇမူတ်းယဝ်ႉ။ ငိုၼ်းၸိူဝ်းၼၼ်ႉၶႃႈၼႃႇ လိူဝ်ယဝ်ႉ။ ၸဝ်ႈတူဝ်မႃး ပိူၼ်ႈဢဝ်ၶဝ်ႈၶွၵ်ႈၵႂႃႇယဝ်ႉ။ ဢမ်ႇတၢပ်ႈဢူတ်ႇလမ်ႉဢူတ်ႇလူၺ်းၶႃႈ။ မိူင်းတႆးႁဝ်း ၶေႃႈထီႉၼိုင်ႈၼႆႉ လူဝ်ႇလႆႈဢဵၼ်ႁႅင်းသိုၵ်းႁဝ်းၵႅၼ်ႇၶႅင် ႁႂ်ႈမၼ်းၵႅတ်ႇၶႄႁႄႉၵင်ႈ ပေႃႈမႄႈပီႈၼွင်ႉၵူၼ်းမိူင်းလႆႈ။ သိုၵ်းတႆးႁဝ်း ၵႅတ်ႇၶႄႁႄႉၵင်ႈတူဝ်ၵဝ်ႇလႆႈ၊ ၵႅတ်ႇၶႄႁႄႉၵင်ႈပိုၼ်ႉတီႈလႆႈ၊ ၵႅတ်ႇၶႄႁႄႉၵင်ႈၵူၼ်းမိူင်းတႆးႁဝ်းၶႃႈလႆႈၼႆ ဢၼ်ၼႆႉၶႃႈ ဢၼ်လမ်ႇလွင်ႈတီႈသုတ်းၶႃႈၼေႃႈ။ မိူဝ်ႈလႂ်ဝႃႈ ႁဝ်းႁဵတ်းသၢမ်တူဝ်ၼႆႉ လႆႈၵႅၼ်ႇၶႅင်ၼႅၼ်ႈၼႃယဝ်ႉ မိူဝ်ႈၼၼ်ႉ ၸင်ႇၵွႆႈပိုၼ်ၽၢဝ်ႇၶႃႈလႄႈ လွင်ႈမိူင်းတႆးၵွၼ်းၶေႃ။ ပေႃးဝႃႈသၢမ်ဢၼ်ၼႆႉ ပႆႇၵႅၼ်ႇၶႅင်ၼႅၼ်ႈၼႃ မႃးပရၵၢတ်ႇမိူင်းတႆးၵွၼ်းၶေႃလႆႈ မိူၼ်ၸိူင်ႉဢဝ်သိူၵ်ႈမႃးသုပ်းၶေႃး ပၼ်ပိူၼ်ႈၸၼ်ၶိုၼ်ႈၵူၺ်း။ မိူၼ်ၸိူင်ႉႁဵတ်းၼႆ ၶေႃးႁဝ်းပၼ်ပိူၼ်ႈထိုဝ်ဝႆႉ ၶႃႈၼႃႇ။ မၢင်ၵေႃႉ ၸႂ်မၼ်းမႆႈ ၸႂ်မၼ်းႁိပ်ႈ ၸႂ်မၼ်းႁွၼ်ႉ ၸႂ်မၼ်းဝႆးၼႃႇ လူဝ်ႇလႆႈပရၵၢတ်ႇမိူင်းတႆးၵွၼ်းၶေႃ လူဝ်ႇၵႂႃႇယွၼ်းတၢင်းၸွႆႈထႅမ် UN ဢိူဝ်ႈ၊ UN တေမႃးၸွႆႈႁဝ်းဢိူဝ်ႈဝႃႈ။ ဢွင်ႇသၢၼ်းသူႉၵျီႇၼႆႉ မၼ်းမိုတ်ႈၵိုဝ်းၸမ်ၸႂ် UN မွၵ်ႈၵႃႈႁိုဝ်၊ မၼ်းၸမ်ၸႂ်ဢမေႇရိၵၢၼ်ႇၶဝ် ယူးရူပ်ႉၶဝ် ဢူးရေႃးပႃႉၶဝ် မွၵ်ႈၵႃႈႁိုဝ်။ ပိူၼ်ႈယွပ်းၶေႃးမၼ်းၶဝ်ႈၶွၵ်ႈသွင်ပွၵ်ႈၼႃႇ UN ၶဝ်ၸမ်မႃးၸွႆႈထႅမ်မၼ်းသင်လႆႈ။ UN ၶဝ်တေႃႈတႄႉဝႃႈ ပိၵ်ႉပၢႆးမၢၵ်ႈမီးမိူင်းမၢၼ်ႈ ဢိူဝ်ႈ ပိၵ်ႉပၢႆးမၢၵ်ႈမီးမၼ်း မၼ်းႁၢမ်ႈၵႂႃႇၶၢႆပၼ်ၶႄႇ ၶၢႆပၼ်ရတ်ႉသျႃးၶႃႈၼႃႇ။ ၵႂႃႇတိူဝ်ႉၼဵၼ်မၼ်းသင်မႃးၼႃႇ။ ယူႇၶရဵၼ်း ဢဝ်ၶႃႈမႃးတူၺ်း ယူႇၶရဵၼ်း။ ယူႇၶရဵၼ်းၼႆႉ ပဵၼ်ဢမေႇရိၵၢၼ်ႇ ပဵၼ်ၸႂ်မၼ်းဝႃႈ မၼ်းလႆႈပိုင်ႈဢိင်တီႈဢမေႇရိၵၢၼ်ႇဝႃႈ ၸွႆႈမႃးလၢႆမိုၼ်ႇလၢၼ်ႉ လၢႆႁဵင်လၢၼ်ႉ လၢႆသႅၼ်လၢၼ်ႉဢႃႈ။ ဢမေႇရိၵၢၼ်ႇၵေႃႈ ဢမ်ႇႁတ်းၸွႆႈ တႄႉတႄႉဝႃႈဝႃႈ ဢွၵ်ႇၼႃႈဢွၵ်ႇတႃ ဢမေႇရိၵၢၼ်ႇ ဢမ်ႇႁတ်းဢဝ်သိုၵ်းမၼ်း မႃးၸွႆႈယူႇၶရဵၼ်းတိုၵ်းၶႃႈ။ ဢမေႇရိၵၢၼ်ႇၼႆႉ ၵူဝ်ရတ်ႉသျႃး ဢဝ်ၼိဝ်းၶလီးယႃး ပွႆႇသႂ်ႇမိူင်းယူႇၶရဵၼ်း၊ ၵူဝ်ရတ်ႉသျႃး ဢဝ်ၼိဝ်းၶလီးယႃး ပွႆႇသႂ်ႇမိူင်းဢမေႇရိၵၢၼ်ႇ။ ၽႃႇသႃႇယၢင်ႇတႆးႁဝ်း ယူႇဢႅၼ်ႇ တေမႃးၸွႆႈတႆးႁဝ်းၶႃႈ။ တႆးႁဝ်းသမ်ႉ မီးၸိုဝ်ႈသဵင်ယႂ်ႇမွၵ်ႈၵႃႈႁိုဝ်လႃႇ။ ဢဝ်လႆႈ မီးၸိူဝ်ႉၸၢတ်ႈ မီးဝၢၼ်ႈမိူင်း မီးလိၵ်ႈလၢႆး ၽႃႇသႃႇ သႃႇသၼႃႇ မီးၽိင်ႈငႄႈၽိင်ႈထုင်း ဢဝ်ၸိူဝ်ႉၸၢတ်ႈလၢတ်ႈၵႂၢမ်း ၵႂႃႇယွၼ်းၼၢင်းၸွႆႈထႅမ် ယူႇဢႅၼ်ႇၼေႃႈ။ မၼ်းငၢႆႈတၢၼ်ႇၼၼ်ႉၶႃႈလူးၼႃႇ။ တွၼ်ႈၼင်ႇ ဢွင်ႇသၢၼ်းသူႉၵျီႇၼႆႉဢႃႈ၊ တွၼ်ႈၼင်ႇ ယူႇၶရဵၼ်းၼႆႉဢႃႈ ယူႇဢႅၼ်ႇ ၸမ်ၸွႆႈလႆႈတဵမ်တီႈလႄႈတဵမ်ထူၼ်ႈ။ တွၼ်ႈၼင်ႇ မိူင်းၵႃႇသႃႇ မိူင်းၵႃႇသႃႇ ၶွင်သၼုၼ်ၵႃႇသႃႇၼႆႉၶႃႈၼႃႇ၊ ဢၼ်ၼႆႉၵေႃႈ မီးၸုမ်းၸၢတ်ႈၸိုင်ႈလုမ်ႈၾႃႉ ယူႇဢႅၼ်ႇ ၶဝ်ၵႂႃႇၸွႆႈထႅမ်ၶဝ်ၶႃႈၼႃႇ။ ၸမ်လႆႈၼႃႇ ဢိတ်ႇသရေး ဢဝ်ၶီႇပၼႃးဝုတ်ႉ လိူင်ႈသႂ်ႇ လိူင်ႈသႂ်ႇ ၵူႈၸဝ်ႉၼႂ်ဝၼ်းၶမ်ႈၼႆႉၶႃႈၼႃႇ။ ဢၼ်လမ်ႇလွင်ႈၼႆႉ လူဝ်ႇမီးဢဵၼ်ႁႅင်းသိုၵ်းႁဝ်းၶႃႈ ၼမ်ၼမ်ၶႃႈၼေႃႈ။ သိုၵ်းႁဝ်း ႁႂ်ႈၵႅတ်ႇၶႄတင်ႈတူဝ်ၵဝ်ႇလႆႈ၊ သွင် ႁႂ်ႈၵႅတ်ႇၶႄၵၢင်ပိုၼ်ႉတီႈ ၸဝ်ႈၵဝ်ႇၵုမ်းၵမ်လႆႈ၊ သၢမ် ႁႂ်ႈၵႅတ်ႇၶႄၵၢင် ပေႃႈမႄႈပီႈၼွင်ႉၵူၼ်းမိူင်း ၸိူဝ်ႉၸၢတ်ႈႁဝ်းၶႃႈလႆႈ။ လႆႈသၢမ်ဢၼ်ၼႆႉၵေႃႈ ၵျႃႉၼႃႇယဝ်ႉ။ ပေႃးဝႃႈ သၢမ်ဢၼ်ၼႆႉ ၵႅၼ်ႇၶႅင်ၼႅၼ်ႈၼႃ မၼ်ႈၵိုမ်းမႃးၼႆ ပရၵၢတ်ႇၶႃႈလႄႈ ႁဝ်းတေဢဝ်မိူင်းတႆးၵွၼ်းၶေႃ မိူဝ်ႈၼၼ်ႉၶႃႈၼႃႇ။ မၢၼ်ႈတေဢဝ်ႁိူဝ်းမိၼ်မႃးတၢင်းၵၢင်ႁၢဝ်ၼႆႉ ႁဝ်းမီးၶီႇပၼႃးဝုတ်ႉ ယိုဝ်းႁိူဝ်းမိၼ်မၼ်းၵွႆပႅတ်ႈ၊ မီးဢၢႆႇရွၼ်ႇတူမ်း ယိုဝ်းႁိူဝ်းမိၼ်မၼ်းၵွႆပႅတ်ႈ။ မၢၼ်ႈတေဢဝ်ႁိူဝ်းမိၼ်ၵတ်းတႅင်ႈမၼ်းမႃးၼႆႉ ႁဝ်းၶႃႈမီးမႅၼ်းၽႅၵ်ႇ ယိုဝ်းၵွႆပႅတ်ႈ ႁႂ်ႈၼႆၶႃႈၼႃႇ။ မၼ်းတေဢဝ်သိုၵ်းပႆလိၼ်မႃးၵေႃႈဢမ်ႇၸၢင်ႈ၊ သိုၵ်းၵၢင်ႁၢဝ်မႃးၵေႃႈဢမ်ႇၸၢင်ႈ၊ သိုၵ်းၼမ်ႉလႄႈ ယႃႇပေလၢတ်ႈၶိုၼ်းၼေႃႈၶႃႈ။ ပေႃးၶႃႈမီးဢၼ်ၼႆႉၼႆ ပရၵၢတ်ႇမိူင်းတႆးၵွၼ်းၶေႃလႆႈယဝ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ပေႃးပႆႇမီးၸိူဝ်းၼႆႉၼႆ ပရၵၢတ်ႇမိူင်းတႆးၵွၼ်းၶေႃၵေႃႈ မိူၼ်ၸိူင်ႉဝႃႈ ပရၵၢတ်ႇႁႂ်ႈပိူၼ်ႈမႃးႁႅမ်ႁဝ်းၶႃႈတၢႆၵူၺ်းၶႃႈၼေႃႈ။ ဢၼ်ၼၼ်ႉ ၶႂ်ႈၽၢၵ်ႇဝႆႉၶႃႈၼေႃႈ။ ဢၼ်ႁဵတ်းႁႂ်ႈၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ လူမ်ႉၸွမ်ယူႇ မိူဝ်ႈတၼ်းယၢမ်းဝၼ်းမိူဝ်ႈၼႆႉၼႆ ၶႃႈဝူၼ်ႉဝႃႈ ၶူဝ်းၶဵဝ် SSPP ဝၢၼ်ႈႁႆးၶဝ် ပဵၼ်ၶူဝ်ပဵၼ်ႁၢဝ်း ပၼ်ပိူၼ်ႈတႆႇၶၢမ်ႈမႃးယဝ်ႉလႄႈ မႃးမၢင်ႇပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တၢႆၵူၺ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၵႃႈၼႆႉၶႃႈ၊ မႂ်ႇသုင်ၶႃႈ။